လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထူၼ်ႈပႅတ်ႇ ၶၢဝ်းယၢမ်းၵၢင်ဝၼ်း ဝၢႆးမူင်းတေႃႇထိုင်ဝၢႆး 3 မူင်း ပၢင်တြႃး ပွၵ်ႈၵမ်းထူၼ်ႈ 11 လိူၼ် 11 ၶိုၼ်ႈ 6 ၶမ်ႈ ပီပုတ်ႉထသႃႇသၼႃႇ 2568 ထဝတ်ႉသႃႇ ပီၵၢပ်ႇသီႇ ၸုလသၵ်ႉၵရႃႇ ဝႃႈလႆႈယူႇ 86 ပီၶရိတ်ႉ 2024 ဝၼ်းထီႉ 8 လိူၼ် 9 ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈမႃးသပ်းလႅင်း ၵဵဝ်ႇၵပ်းလူၺ်ႈ ၼႂ်းၵၢၼ်ၵျၢင်ႉတိုဝ်းၵမ် ၼႂ်းၽၢၵ်ႇပတိပတ်ႉ ၼႂ်းၽႃႇသႃႇမိူင်း ၽႃႇသႃႇၶိုၼ်ၼႆႉ ဢွၼ်တၢင်း ၵွၼ်ႇၼၼ်ႉ ႁဝ်းတေၼင်ႈပတိပတ်ႉၼၼ်ႉၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃဝၢင်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉဝၢင်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်းၵေႃႈယဝ်ႉ ႁႂ်ႈႁဝ်းဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႈ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွၼ်ႈ။ ပေႃးဝႃႈႁဝ်းၶဵင်ႇပွၼ်ႈတီႈၼႃႈၼႆႉၵေႃႈ မၼ်းတေၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးဝႃႈႁဝ်းယွၼ်ႇယၢၼ်ပူၼ်ႉတီႈၼႃႈၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ ဢမ်ႇၶဵင်ႇပွၼ်ႈ ယဝ်ႉၵေႃႈ ဢမ်ႇယၢၼ်ပွၼ်ႈ မၼ်းပဵၼ်သဵၼ်ႈတၢင်းသၢႆၵၢင်။ ပေႃးႁဝ်းၶဵင်ႇပွၼ်ႈတီႈၼႆႉၵေႃႈ မၼ်းပဵၼ်သတိဢွၼ်ႁူဝ်၊ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼႆႉၵေႃႈ သမ်ႉပဵၼ်သမႃႇထိဢွၼ်ႁူဝ်၊ ပေႃးႁဝ်းဢမ်ႇၶဵင်ႇ ဢမ်ႇယၢၼ်ပွၼ်ႈၼႆႉၵေႃႈ ပဵၼ်ပၺ်ႇၺႃႇဢွၼ်ႁူဝ်။ ပေႃးၸိူင်ႉၼၼ် ၵေႃႈႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇတူၺ်းတီႈၼႂ်းၸႂ် ဢၼ်လႂ်တီႈမၼ်း ၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းၸိူင်ႉႁိုဝ်လွင်ႈဢႃႈ၊ ပိူၼ်ႈၼၼ်ႉၵေႃႈ မၼ်းမီး၊ ၶဝ်ၼၼ်ႉၵေႃႈ မၼ်းမီး၊ ႁဝ်းၼႆႉၵေႃႈ မၼ်းမီး၊ ၵဝ်ၼႆႉၵေႃႈ မၼ်းမီး။ ဢၼ်တီႈယင်းယုမ်ႇဝႃႈ မီးပိူၼ်ႈ မီးႁဝ်း မီးၶဝ် မီးၵဝ်ၼၼ်ႉ မၼ်းတိုၵ်ႉပဵၼ်ဢတ်ႉတယူႇ။ ပေႃးၸိူင်ႉၼၼ် ၵၢၼ်တီႈႁဝ်းမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼႆႉၼႆႉၵေႃႈ ႁဵတ်ႇပတ်ႉၸႂ်မၼ်းၼၼ်ႉၼႆႉၵေႃႈ ၵွပ်ႈပိူဝ်ႈၶႂ်ႈဢဝ်ႁဵတ်ႇၶွင်တူဝ်သမုတယသၸ်ႉၸႃႇၼၼ်ႉဢွၵ်ႇ။ တူဝ်သမုတယသၸ်ႉၸႃႇၼၼ်ႉ မၼ်းပဵၼ်ႁဵတ်ႇတုၵ်ႉၶတင်းသဵင်ႈ။ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ ဢၼ်ၼၼ်ႉၼႆႉ မၼ်းပဵၼ်တူဝ်တုၵ်ႉၶ ႁွင်ႉဝႃႈပဵၼ်တုၵ်ႉၶသၸ်ႉၸႃႇ။ ဢၼ်ႁဝ်းလႆႈမႃးၵျၢင်ႉပတိပတ်ႉၽႃႇဝၼႃႇၼႆႉၼႆႉၵေႃႈ မၼ်းပဵၼ်တူဝ်မၵ်ႉၵသၸ်ႉၸႃႇ။ ၸင်ႇဝႃႈ ပေႃးႁဝ်းၶႂ်ႈလႆႈၶႂၢမ်းသုၵ်း တီႈပဵၼ်ထႃႇဝွၼ်း တီႈပဵၼ်ထႃႇဝရလႆႈၼၼ်ႉ ပဵၼ်ၶႂၢမ်းသုၵ်းတီႈဢၼ်မၼ်း ပိူၼ်ႈႁွင်ႉဝႃႈ သၼ်ႇတိသုၶၼၼ်ႉ မၼ်းပဵၼ်ၶႂၢမ်းသုၵ်းတႄႉတႄႉၼၼ်ႉ ပိူၼ်ႈႁွင်ႉဝႃႈ ၶႂၢမ်းသုၵ်းၼႂ်းၼိပ်ႉပၢၼ်ႇ။ ပေႃးႁဝ်းၶႂ်ႈႁႂ်ႈမၼ်းမၼ်ႈတဵင်ႈၼႆၵေႃႈ ႁဝ်းၵေႃႈတေလႆႈမႃးႁဵတ်းၵၢၼ် ႁူႉၸၵ်းလွင်ႈဢၼ်မၼ်းမၼ်ႈတဵင်ႈ။ ပေႃးႁဝ်းၶႂ်ႈလႆႈသုၶၼႆၵေႃႈ ႁဝ်းၵေႃႈတေလႆႈႁဵၼ်းႁူႉလွင်ႈတုၵ်ႉၶ။ ပေႃးႁဝ်းၶႂ်ႈလႆႈဢမတထၢတ်ႈၼႆၵေႃႈ ႁဝ်းၵေႃႈလူဝ်ႇလႆႈႁူႉၸၵ်းဢၼတ်ႉတ။ ပေႃးၸိူင်ႉၼၼ် ၼႂ်းၵၢၼ်ပတိပတ်ႉၼၼ်ႉၼႆၵေႃႈ ႁႂ်ႈႁဝ်း ပေႃးႁဝ်းၶႂ်ႈမၼ်ႈတဵင်ႈ ႁဝ်းၵေႃႈလူဝ်ႇႁူႉၸၵ်းလွင်ႈဢၼ်မၼ်းမၼ်ႈတဵင်ႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶထိုင်သုၶၼႆၵေႃႈ ႁဝ်းၵေႃႈတေလႆႈႁူႉၸၵ်းလွင်ႈဢၼ်တုၵ်ႉၶ။ ပေႃးႁဝ်းၶႂ်ႈထိုင်ဢမတထၢတ်ႈ ႁွင်ႉဝႃႈၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁူႉၸၵ်းဢၼတ်ႉတ။ ပေႃးၸိူင်ႉၼၼ် ၼႂ်းၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်ႇၼႆႉၼႆၵေႃႈ ပဵၼ်သဵၼ်ႈတၢင်းပဝ်ႉမၢႆဢၼ်သုင်သုတ်း ၼႂ်းၽြႃးပုတ်ႉထသႃႇသၼႃႇ ၶွင်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ။ ၵွပ်ႈပိူဝ်ႈပဝ်ႉမၢႆ ၽြႃးပုတ်ႉထၸဝ်ႈႁဝ်းၼၼ်ႉၼႆၵေႃႈ ၵႃႈႁိုဝ်ႁဝ်းဢၼ်ပဵၼ်ၸၢဝ်းပုတ်ႉထသႃႇသၼႃႇၼၼ်ႉၼႃႇ လႆႈထိုင်တီႈၽြႃးၼိပ်ႉပၢၼ်ႇ တီႈဢၼ်ၵတ်းသငူပ်ႉယဵၼ်။ ဢၼ်ၼႆႉပဵၼ်ပဝ်ႉမၢႆဢၼ်သုင်သုတ်း ၶွင်ၽြႃးပုတ်ႉထၸဝ်ႈ ၵူႈသူသူ ၵူႈတွၼ်းတွၼ်း။ ပေႃးၸိူင်ႉၼၼ်ၼႆႉ ႁဝ်းသမ်ႉတေပႆၼႄ ႁဝ်းဢမ်ႇမီးပႃႇရမီႇလူး ႁဝ်းဢမ်ႇမီးၵုသူဝ်ႇလူး ၵၢမ်ႇႁဝ်းၼႆႉ ၼွႆႉယူႇ ၵၢမ်ႇႁဝ်းၼႆႉလဵၵ်ႉယူႇ ၵၢမ်ႇႁဝ်းဢမ်ႇလီလူးၼႆ ႁဝ်းယႃႇပေပႆၼႄ ယႃႇပေပႆဝႃႈ ႁဝ်းဢမ်ႇမီးၵုသူဝ်ႇ ဢမ်ႇမီးပႃႇရမီႇသင်။ ပေႃးႁဝ်းၵိူတ်ႇမႃးလႄႈ ယင်းမီးလၵ်ႉၶၼႃႇ 32 တဵမ်ထူၼ်ႈၼၼ်ႉ ပွင်ႇဝႃႈ ႁဝ်းမီးဝုၼ်းဢႃႉ။ ႁဝ်းမီးၶႃ မီးမိုဝ်း မီးႁူ မီးတႃၵေႃႈ ဢၼ်ၼႆႉပွင်ႇဝႃႈ ႁဝ်းမီးဝုၼ်းဢႃႉ။ ပေႃးၸိူင်ႉၼၼ် ႁဝ်းလႆႈဢလၢင်းမႃးယဝ်ႉၼႆၵေႃႈ ၼင်ႇႁိုဝ်ဢလၢင်းမၼ်းတေဢမ်ႇႁၢႆ ၼင်ႇႁိုဝ်လႄႈ ႁဝ်းတေဢမ်ႇထုၵ်ႇၼီႈ ႁဝ်းတေလႆႈသၢႆႈတႅၼ်းၼီႈၵဝ်ႇၼႆႉ ၼီႈမႂ်ႇၼၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈပဵၼ်ၼီႈမႂ်ႇထႅင်ႈ။ ပေႃးၸိူင်ႉၼၼ် ၼင်ႇႁိုဝ်လႄႈ ၵမ်တီႈဢၼ်မၼ်းလႆႈတိတ်းၸပ်းၵပ်းမႃး ဢၼ်ႁူဝ်သႅၼ်လေႃးၵ ဢၼ်ႁူဝ်သႅၼ်ၵမ်ႇၽႃႇမၼ်းၼၼ်ႉၼႆၵေႃႈ ၼင်ႇႁိုဝ်မၼ်းပေႃးတေသုတ်းသဵင်ႈပႆၼၼ်ႉၼႆၵေႃႈ ႁဝ်းၵေႃႈတေလႆႈဢဝ်လၢႆးၸၢင်ႈတိုဝ်းၵမ် ဝိပသ်သၼႃႇၼၼ်ႉ တတ်းပႅတ်ႈ။ ပေႃးၸိူင်ႉၼၼ်ၼႆၵေႃႈ ၶိုဝ်းႁဝ်းပေႃးႁူႉဝႃႈ ပေႃးႁဝ်းၶႂ်ႈလႆႈဢၼ်လႂ်ၼႆၵေႃႈ ႁဝ်းၵေႃႈလူဝ်ႇႁဵတ်းဢၼ်ၼၼ်ႉ။ ပေႃးႁဝ်းၶႂ်ႈလႆႈ ၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းၵေႃႈလူဝ်ႇလႆႈႁဵတ်း ၵၢၼ်တီႈဢၼ်မၼ်းလႆႈတုၵ်ႉၶထႅင်ႈ။ ပွင်ႇဝႃႈ ႁဝ်းႁဵတ်းၵၢၼ် ပုၼ်ႈတႃႇတေဢမ်ႇမီးၵၢၼ်ထႅင်ႈ။ ဢၼ်ႁဝ်းမႃးၼင်ႈလပ်းတႃၽႃႇဝၼႃႇၼႆႉၵေႃႈ ပိူၼ်ႈႁွင်ႉဝႃႈပဵၼ်ၵၢၼ်။ ဢၼ်ႁဝ်းၼင်ႈလပ်းတႃယဝ်ႉၵေႃႈ ႁႃတူၺ်းဝႃႈ မၼ်းပဵၼ်သင်တႄႉ မၼ်းမႃးတီႈလႂ်တႄႉ ၸႂ်ႁဝ်းပဵၼ်ၸိူင်ႉႁိုဝ် တူဝ်ႁဝ်းပဵၼ်ၸိူင်ႉႁိုဝ် ဢၼ်ၼႆႉႁဝ်းၵေႃႈ ပိၸႃႇရၼႃႇ ၸဵၼ်ႇၸႃႇတူၺ်း ၼႂ်းတူဝ်ၼႂ်းၸႂ်ၼႆႉ ဢၼ်ၼႆႉၵေႃႈ မၼ်းၵေႃႈပဵၼ်ၵၢၼ် ထိုင်တီႈႁူႉဝႃႈ ဢေႃႈ ဢၼ်ၼႆႉၼႆႉ မၼ်းပဵၼ်ႁဵတ်ႇပတ်ႉၸႂ် တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶလူး ၼႆၵေႃႈ ပေႃးႁဝ်းႁူႉယဝ်ႉ ႁဝ်းၵေႃႈတတ်း ပေႃးတတ်းယဝ်ႉၵေႃႈထိုင်ဢႃႈ။ ၸင်ႇဝႃႈ ၵၢၼ်ၼႆႉ မၼ်းမီးသီႇပရၵၢၼ်။ ၼိုင်ႈ ၽႃႇဝၼႃႇၵိတ်ႉၸၼၼ်ႉၼႃႇ ၵၢၼ်တႃႇတေၼင်ႈလပ်းတႃၽႃႇဝၼႃႇၼၼ်ႉ ၼင်ႈလပ်းတႃ ဢဝ်ၶႃၵႆႇၵုတ်ႇ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ယႃႇပေပိုတ်ႇတႃမိုၼ်တႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းၵေႃႈတူၺ်းပႆ ယႃႇပေၼိုင် ယႃႇပေတူင်ႉ ၶႂ်ႈၸဵပ်းၸဵပ်း ၶႂ်ႈသႅပ်ႇသႅပ်ႇ ၵႆႉၵႅၼ်ႇၵႅၼ်ႇၵႃႈႁိုဝ်ၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ ဢၼတ်ႉတပႆတိၵ်းတိၵ်း။ ဢၼ်ၼႆႉႁွင်ႉဝႃႈပဵၼ်ၽႃႇဝၼႃႇၵိတ်ႉၸ ႁွင်ႉဝႃႈပဵၼ်ၽႃႇဝၼႃႇၵိတ်ႉၼၼ်ႉ ၵၢၼ်တႃႇတေၼင်ႈလပ်းတႃၽႃႇဝၼႃႇၼၼ်ႉ။ ပေႃးၼင်ႈတူၺ်းဝႆႉႁိုင်ယဝ်ႉၼႆ မၼ်းတေႁၼ်မႃးၼႃႇ ႁၼ်သင်ၼႆႉ မိူၼ်မၼ်းပႆႇႁၼ်ၸဵပ်းတူဝ်ၼၼ်ႉၼႆၵေႃႈ မၼ်းတေႁၼ်ၸႂ်ႁဝ်းၼၼ်ႉၼႃႇ ၸႂ်ႁဝ်းပဵၼ်ၸိူင်ႉႁိုဝ်ၵေႃႈ ႁဝ်းၵေႃႈႁၼ်ၼႃႇ။ ၸႂ်ႁဝ်းၼၼ်ႉ ပႆၸဵၼ်ၸႃႇ ပူၼ်ႉပႆလွင်ႈတၢင်းဢတိတ်ႉၵႃႇလပူၼ်ႉမႃး ပႆၸဵၼ်ၸႃႇလွင်ႈတၢင်းလင်ပဵၼ်ႁိုဝ် ပႆၸဵၼ်ၸႃႇလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ပႆၸဵၼ်ၸႃႇလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ ပႆၸဵၼ်ၸႃႇလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ ပႆၸဵၼ်ၸႃႇလွင်ႈၵူၼ်းမိူင်းၼႆႉမိူင်းၼၼ်ႉ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူဝ်ႉၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉတၼ်းၸွမ်းၸႂ်တီႈမၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းၸဵၼ်ၸႃႇတၢင်းလင်ၼၼ်ႉလူး။ ၵႃႈၼႆႉ ပေႃးဝႃႈမၼ်းၸဵၼ်ၸႃႇ ပိၸႃႇရၼႃႇတၢင်းလင်ၼႆႉၵေႃႈ မၼ်းၵေႃႈပႆၸဵၼ်ၸႃႇလွင်ႈတၢင်းၼႃႈ။ တၢင်းၼႃႈၵေႃႈ ယင်းပႆႇထိုင်တိူဝ်ႉ မိူၼ်ၼင်ႇၶွၼ်ႈတိုၵ်ႉၼွၼ်းလပ်းယူႇ။ တၢင်းလင်ပူၼ်ႉမႃးၼႆႉၵေႃႈ မိူၼ်ၼင်ႇၶွၼ်ႈတၢႆၵူၺ်း။ ၸိတ်ႉတိမၼ်းၵေႃႈ သုတ်းသဵင်ႈပႆယဝ်ႉ ႁဝ်းဢမ်ႇဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆႉၵေႃႈ မိူၼ်ၼင်ႇၶွၼ်ႈၼွၼ်းလပ်း။ ၵမ်းၼႆႉ ႁဝ်းသမ်ႉၼင်ႈလပ်းတႃႁႃယူႇ ဢီႈသင်ၵေႃႈသမ်ႉဢမ်ႇႁၼ်။ ဢၼ်ပိၸႃႇရၼႃႇၸဵၼ်ၸႃႇယူႇၵေႃႈသမ်ႉဢမ်ႇႁၼ်။ ဢၼ်ႁၼ်ယူႇၼၼ်ႉၵေႃႈ ဢမ်ႇပိၸႃႇရၼႃႇၸဵၼ်ၸႃႇၼႆႉ ပိူၼ်ႈႁွင်ႉဝႃႈပဵၼ်ၶွၼ်ႈတႃမွတ်ႇဝႃႈ။ ၼႂ်းပႃႇလိၼႆႉ ႁွင်ႉဝႃႈ ဢ ဝႃႈ ဢဝိၸ်ႉၸႃႇဝႃႈ ပဵၼ်ၶွၼ်ႈမွတ်ႇဝႃႈ ပဵၼ်ၶွၼ်ႈလပ်းဝႃႈ ပဵၼ်ၶွၼ်ႈ ငိူဝ်ႈၶွၼ်ႈမွတ်ႇဝႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းၵေႃႈ ႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇၼၼ်ႉ မၼ်းမႃးတီႈၼႆႈ တီႈသင်ၵေႃႈယဝ်ႉဢႃႈ။ ၵေႃႈႁႂ်ႈႁဝ်းႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ ဢေႃႈ တီႈတႄႉၼႆႉ ၸႂ်ၼႆႉ မၼ်းပဵၼ်ၸိူင်ႉၼႆလူးၼႆႉ မၼ်းထိင်းလႆႈလူးၼႆႉၼႃႇ မၼ်းပႆသင်ႇမၼ်းလႆႈလူးၼႆႉ ၸႂ်ၼႆႉ မၼ်းပဵၼ်ပႆၵႂႃႇဝႃႈၵႂႃႇပဵၼ်လူးၼႆႉ။ ၵႃႈၼႆႉ သွင်မႃးၼႆႉ မၢင်ပွၵ်ႈမၢင်ၼႆႉၼႆႉၵေႃႈ ပဵၼ်တုၵ်ႉၶ ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ဢၼ်ၼႆႉၵေႃႈမီး။ ဝေႇလႃႇပဵၼ်လႆႈသေႇသေႇႁႃႉ ပဵၼ်လႆႈတလွတ်ႇဝေႇလႃႇယူႇႁႃႉၼႆႉ မၼ်းပဵၼ်လႆႈ။ မၢင်ပွၵ်ႈၵေႃႈ ၸူမ်းၸူမ်းသိူဝ်းသိူဝ်း မူၼ်ႈမူၼ်ႈပျေႃႇပျေႃႇ ယုမ်ႉယုမ်ႉၶူဝ်ၶူဝ် ဢမ်ႇမီးတုၵ်ႉၶ။ သမ်ႉမၼ်းပဵၼ်လႆႈတင်းဝၼ်းယူႇႁႃႉၼႆၵေႃႈ သမ်ႉပဵၼ်လႆႈၼင်ႇၵဝ်ႇ။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆၵေႃႈ ၵမ်းၵေႃႈမၼ်းတေႁၢႆဢႃႈ ယႃႇပေပႆၼႅတ်ႈၸူမ်းမၼ်းတိူဝ်ႉ။ ဢၼ်တုၵ်ႉၶၼၼ်ႉၼႆၵေႃႈ ယႃႇပေၵူဝ်မၼ်း ၵမ်းမၼ်းတေႁၢႆဢႃႈ။ မၢင်ပွၵ်ႈၵေႃႈ တေဝႃႈပဵၼ်တုၵ်ႉၶၵေႃႈဢမ်ႇၸႂ်ႈ။ တီႈဝႃႈပဵၼ်သုၶၵေႃႈ ဢမ်ႇၸႂ်ႈ။ ဢၼ်ၼႆႉပဵၼ်ႁွင်ႉဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇၼႆႉ။ ဢၼ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းတေၶၢၼ်ႉ ဝူၼ်ႉၵႃႈႁိုဝ်ၵေႃႈ ဢသင်မၼ်းႁိုင်ၼႃႇ ဢၼ်ၼၼ်ႉၵေႃႈ ယႃႇပေၶၢၼ်ႉ။ ၼႆႉၵေႃႈ မၼ်းဢုပ်ႉပိူင်ႇလႆႈ။ တုၵ်ႉၶ တီႈမၼ်းၽုတ်းပေႃႇမႃးၼၼ်ႉၵေႃႈ ယႃႇပေၵူဝ်။ သုၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃႇ တီႈမၼ်းပေႃႇမႃးၼၼ်ႉၵေႃႈ ယႃႇပေၶၢၼ်ႉ မၼ်းဝႃႈလႆႈ။ တႄႉၵႃႈၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉ မၼ်းသမ်ႉတေမႃးတီႈတူဝ်။ မၢင်ပွၵ်ႈၵေႃႈ ႁူဝ်ၸဵပ်း၊ မၢင်ပွၵ်ႈၵေႃႈ ၶႃၸဵပ်း၊ မၢင်ပွၵ်ႈၵေႃႈ ဢႅဝ်ၸဵပ်း၊ မၢင်ပွၵ်ႈၵေႃႈ တူဝ်ၸဵပ်း၊ မၢင်ပွၵ်ႈၵေႃႈ တွင်ႉၸဵပ်း။ ႁဝ်းမႃးၸဵၼ်းၸႃးတူၺ်းလီလီလူး။ ပေႃးတူၺ်းပႆလီလီ ဢၼ်ဝႃႈၼၼ်ႉ ၸွင်ႇမၼ်းယူႇတီႈၵဝ် ဢၼ်ၸဵပ်းၼၼ်ႉ မၼ်းၶၢႆႉပႆၶၢႆႉမႃးတိၵ်းတိၵ်းဢႃႈ။ ၵမ်းၵေႃႈပႆတီႈႁူဝ် ၵမ်းၵေႃႈမႃးတီႈဢႅဝ် ၵမ်းၵေႃႈပႆတီႈၵူၼ်ႈ ၵမ်းၵေႃႈပႆတီႈၶႃ ၵမ်းၵေႃႈၶၢႆႉပႆတီႈၸႂ် ၵမ်းၵေႃႈၸဵပ်းၼိူဝ်ႉၸဵပ်းတူဝ်ပႆတင်းသဵင်ႈၼႆႉ။ ဢေႃႈ မၼ်းယူႇမိူၼ်ၵဝ်ႇလႆႈလူးၼႆႉ။ ၼႆႉႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ ႁဵတ်ႇပတ်ႉၸႂ်မၼ်းၼႆႉ ပဵၼ်သင်ၼႆႉ ဢၼ်ၼႆႉႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ဢၼ်ၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈသင်လႄႈ တူဝ်ၼႆႉသမ်ႉပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈသင်လႄႈ ၸႂ်ၼႆႉသမ်ႉပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈသင်လႄႈ ဝေႇတၼႃႇၼႆႉသမ်ႉ ယူႇမိူၼ်ၵဝ်ႇ။ ပေႃးႁဝ်းတူၺ်း သင်ၵဵတ်ႇတူၺ်းလီလီၼၼ်ႉ ႁဝ်းၵေႃႈထၢင်ႇဝႃႈ ပေႃးတုၵ်ႉၶမႃးၼႆႉ မၼ်းမိူၼ်ၼင်ႇ ၵၢင်ဝၼ်းတဵင်ႈၼၼ်ႉလႄႈ မိူၼ်တွၵ်ႇႁိပ်ႈပွၵ်ႈဢႃႈ၊ မိူၼ်ၼင်ႇမၼ်းယင်းတိုၵ်ႉတဵင်ႈ 12 မူင်းလႄႈ လႅတ်ႇတိုၵ်ႉမႆႈယူႇၼၼ်ႉၼႃႇ၊ တီႈတႄႉမၼ်းၵေႃႈတွၵ်ႇယူႇ။ မၼ်းမိူၼ်ၵူႈဝၼ်းဝၼ်းၼႆႉၼႃႇ။ မိူဝ်ႈဝႃးလႅတ်ႇတိုၵ်ႉဢွၵ်ႇယူႇၼႃႇ၊ ထိုင်ၵၢင်ၶိုၼ်း ၶိုၼ်ႈမႃးသမ်ႉ ၽွၼ်ၵေႃႈတွၵ်ႇဢဝ်ၼႃႇ။ မိူဝ်ႈၸဝ်ႉ ၵၢင်ၼႂ်ၸဝ်ႉၵေႃႈ ၽွၼ်တွၵ်ႇၼႃႇ။ မိူဝ်ႈၸဝ်ႉ မိူၼ်ၼင်ႇၼႆႉ လႅတ်ႇတေဢွၵ်ႇမႃး သမ်ႉဢွၵ်ႇလူး၊ ၵမ်းၼႆႉ ၽွၼ်သမ်ႉတွၵ်ႇထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၶၢႆႉပႆတိၵ်းတိၵ်းဢႃႈ။ ထၢတ်ႈလိၼ်ၼမ်ႉလူမ်းၾႆးၼႃႇ မၼ်းယူႇတီႈၵဝ်တီႈလဵဝ်၊ ၵမ်းၵေႃႈမႆႈ ၵမ်းၵေႃႈၵတ်း ၵမ်းၵေႃႈၼၢဝ် ၵမ်းၵေႃႈယဵၼ်ၼႃႇ မၼ်းယူႇမိူၼ်ၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆႉၼႃႇ လွင်ႈတၢင်းတီႈမၼ်းပဵၼ်ယူႇၼၼ်ႉ မၼ်းပဵၼ်သၽႃႇဝၶွင်မၼ်းၼႃႇ။ ႁဝ်းတေပႆၸီႉပႆသင်ႇမၼ်းၵေႃႈဢမ်ႇလႆႈ။ ၶိင်ႇမိူဝ်ႈလူမ်းၵေႃႈ မၼ်းတေလူမ်းၼၼ်ႉၼႃႇ၊ ၶိင်ႇမိူဝ်ႈၽူၼ်ၵေႃႈ မၼ်းတေၽူၼ်ၼၼ်ႉၼႃႇ။ ၵပ်းၵၢႆႇလူၺ်ႈလွင်ႈ ၶိင်ႇမိူဝ်ႈမႆႈၵေႃႈ မၼ်းတေမႆႈၼၼ်ႉၼႃႇ။ ၸွင်ႇတေဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ မၼ်းၵေႃႈႁဵတ်းၵၢၼ်မၼ်းယူႇၸိူင်ႉၼႆတိၵ်းတိၵ်းဢႃႈ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ထမ်ႇမတႃႇၶွင်မၼ်းၼႃႇ။ ၵူၺ်းၵႃႈ ဢၼ်တီႈမၼ်းပဵၼ်ထမ်ႇမတႃႇၶွင်မၼ်းၼၼ်ႉ ႁဝ်းပႆယိုတ်းဢႃႈ၊ ႁဝ်းပႆဢဝ်မႃးယၢပ်ႇဝႃႈပဵၼ်ၶွင်ႁဝ်း၊ ဢဝ်မႃးပဵၼ်ၸဝ်ႈပဵၼ်ၶွင်မၼ်းၼႃႇ။ တီႈတႄႉမၼ်းၵေႃႈပဵၼ်ၶွင်မၼ်းၸိူင်ႉၼၼ်၊ ႁဝ်းသမ်ႉဢဝ်မႃးပဵၼ်ၶွင်ႁဝ်းဢႃႈ။ မိူၼ်ၼင်ႇႁဝ်းဝႃႈ ႁိူၼ်းႁဝ်းဢႃႈ၊ တီႈယူႇတၼ်းသဝ်းၶွင်ႁဝ်းဢႃႈၼႆႉ ပေႃးႁဝ်းလႆႈသိုဝ်ႉမႃးယဝ်ႉၼႆၵေႃႈ ဝႃႈပဵၼ်ၶွင်ႁဝ်းၼၼ်ႉၼႃႇ၊ ပဵၼ်ၼႃးႁဝ်း ပဵၼ်သူၼ်ႁဝ်းၸိူင်ႉၼႆ ႁဝ်းၵေႃႈဝႃႈပဵၼ်ၶွင်ႁဝ်းဢႃႈ။ ပေႃးတေပႆၶုတ်းတူၺ်း ၼႂ်းလိၼ်ၼၼ်ႉ ၼႂ်းႁေႃၼႂ်းႁိူၼ်းႁဝ်းၼၼ်ႉၼႃႇ မူတ်ႉပူၵ်းမူင်ႈမႅင်း မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ။ ၸွၵ်ႇႁိူၼ်းၼႆႉၵေႃႈ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ။ ဢၼ်ၸႃႉပဵၼ်ၼွၵ်ႈမႃး ႁဵတ်းႁၢင်ႈယူႇၸွမ်းႁိူၼ်းႁဝ်းၵေႃႈ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ။ ၼႂ်းဝိႁၢၼ်ႁဝ်းၼႆႉၵေႃႈ မိူၼ်ၵၼ်ၼႃႇ။ ႁဝ်းၵေႃႈဝႃႈပဵၼ်ဝိႁၢၼ်ၶွင်ဝတ်ႉႁဝ်းၼႆႉ ပေႃးငႅၼ်းတူၺ်းပႆတၢင်းၼႂ်းၵေႃႈ ၵူင်ၵၢဝ်ၵေႃႈမီး၊ ၸွၵ်ႇႁိူၼ်းၵေႃႈမီး၊ တွၵ်ႉၵႄႉၵေႃႈမီး၊ ၼူၵ်ႉၵေႃႈမီး၊ မူတ်ႉၵေႃႈမီး၊ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ။ ႁဝ်းသမ်ႉဝႃႈပဵၼ်ၶွင်ႁဝ်းဢႃႈ တီႈတႄႉ မၼ်းၵေႃႈသမ်ႉဝႃႈပဵၼ်ၶွင်မၼ်း ၸိူင်ႉၼၼ်ၵူၺ်းၵေႃႈ။ ဢၼ်မၼ်းတုၵ်ႉၶတႄႉတႄႉၼႆႉၵေႃႈ ပိူဝ်ႈႁဝ်းပႆယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ၶွင်ႁဝ်း မီးႁဝ်းၼၼ်ႉၼႃႇ။ ပဵၼ်ႁိူၼ်းႁဝ်း ပဵၼ်တီႈယူႇၶွင်ႁဝ်း။ ၵွပ်ႈပိူဝ်ႈဝႃႈၵဝ်ပဵၼ်၊ ၵွပ်ႈပိူဝ်ႈဝႃႈပဵၼ်ၵဝ်၊ ၵွပ်ႈပိူဝ်ႈဝႃႈၵဝ်မီး၊ ၵွပ်ႈပိူဝ်ႈဝႃႈမီးၵဝ် ဢၼ်ၸိူဝ်းၼႆႉ ဢၼ်ပႆယိုတ်းယပ်းၵပ်းမၼ်းဝႆႉ။ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်မႄႈၸဝ်ႈႁိူၼ်း၊ ၵဝ်ပဵၼ်ၸဝ်ႈဢႃႇဝၢတ်ႇ၊ ၵဝ်ပဵၼ်တူႉၽႃႉ၊ ၵဝ်ပဵၼ်ပေႃႈသိၼ်မႄႈသိၼ်၊ ၵဝ်ပဵၼ်ၵူၼ်းထဝ်ႈၵူၼ်းၵႄႇ၊ ၵဝ်ပဵၼ်ၵူၼ်းမီးၸိုဝ်ႈမီးသဵင်၊ ၵဝ်ပဵၼ်ၽူႈၵႄႇ၊ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်း၊ ၵဝ်ပဵၼ်ၸဝ်ႈလူၵ်ႈၵမ်ႇၽႃႇ၊ ၵဝ်ပဵၼ်ၶုၼ်လိူၼ်ၶုၼ်ဝၼ်း၊ ၵဝ်ပဵၼ်တေႇဝပုတ်ႉတေႇဝတႃႇ၊ ၵဝ်ပဵၼ်ၶုၼ်ဢိၼ်ႇၶုၼ်ၽွမ်ႉပုၼ်ႉၼႃႇ။ ဢၼ်ဝႃႈၵဝ်ပဵၼ်ၼႃႇ ပဵၼ်ၵဝ်ၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ၊ ဢမ်ႇဝႃႈႁိူၼ်းၼႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈၼႃးၼႆႉ ဢမ်ႇဝႃႈဝတ်ႉတီႈၼႆႉ ဢမ်ႇဝႃႈၼႂ်းမိူင်းၼႆႉ ဢမ်ႇဝႃႈၼႂ်းလူၵ်ႈႁူၺ်ႈၼႆႉ ဢမ်ႇဝႃႈၼႂ်းလိူၼ်ၼႂ်းလၢဝ်း ၼႂ်းတႃဝၼ်းၼႆႉ ပဵၼ်ၵဝ်ႁဵတ်းဝႆႉ ၵဝ်တႄႇၵဝ်သၢင်ႈဝႆႉ။ ထိုင်မိူင်းသဝၼ်ၵေႃႈ မၼ်းၵေႃႈဝႃႈ တေႇဝပုတ်ႉတေႇဝတႃႇၶဝ်ၼၼ်ႉ ၽယႃးဢိၼ်းၶဝ်ၼၼ်ႉ ၶဝ်ၵေႃႈဝႃႈ ပဵၼ်ၶဝ်ႁဵတ်း ပဵၼ်မိူင်းၶဝ်ဢႃႈ။ ၼႂ်းမိူင်းၽွမ်ႉၼၼ်ႉၵေႃႈ မၼ်းၵေႃႈဝႃႈ ပဵၼ်မၼ်းႁဵတ်းဝႃႈ။ ယႃႇပေဝႃႈ ပဵၼ်ၵူၼ်းထမ်ႇမတႃႇႁဝ်းတိူဝ်ႉ။ လၼ်ႇလူင်းပႆထိုင်မိူင်းၼၵႃးၵေႃႈ မၼ်းၵေႃႈဝႃႈ ပဵၼ်တီႈမၼ်းဝႃႈ။ ၵမ်းၼႆႉ ၵဝ်မီးၼႆႉ ၵဝ်မီးပီႈမီးၼွင်ႉ၊ ၵဝ်မီးငိုၼ်းၶမ်း ၵဝ်မီးၸိုဝ်ႈမီးသဵင် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ်း ၵဝ်မီးမိူင်းသဝၼ် မိူင်းၽွမ်ႉပုၼ်ႉ။ ၵမ်းၼႆႉႁႃႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ်ၼႆႉ တူဝ်ၼႆႉ မၼ်းပႆယိုတ်းဝႆႉဝႃႈ ပဵၼ်ၶွင်မၼ်းဝႃႈ။ ႁဵတ်ႇပတ်ႉၸႆးၶွင်တုၵ်ႉၶၼႃႇ ဢၼ်ႁွင်ႉဝႃႈ တူဝ်သမုတယသၸ်ႉၸႃႇၼၼ်ႉ ဢၼ်ၼႆႉဝႃႈ ပႆယိုတ်း။ ပေႃးႁူႉဝႃႈ ဢေႃႈ တီႈတႄႉၼႆႉ ဢမ်ႇဝႃႈလွင်ႈတူဝ်လွင်ႈၸႂ် ဢမ်ႇဝႃႈလွင်ႈဝေႇတၼႃႇၼၼ်ႉၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆ။ မိူၼ်ႁဝ်းယူႇၼႂ်းတွင်ႉၼၼ်ႉၼႃႇ ထိုင်ၶိင်ႇၶၢဝ်းယၢမ်း 9 လိူၼ် 10 လိူၼ်ၵေႃႈ ဢွၵ်ႇမႃးလူး။ ပေႃးဢွၵ်ႇမႃးယဝ်ႉၵေႃႈ လဵၵ်ႉလဵၵ်ႉ ၵွႆးၵွႆးယႂ်ႇမႃး 1 လိူၼ် 1 ပီ 10 ပီ 20 ပီ 30 40 50 60 70 ႁဝ်းယင်းသင်ႇမၼ်းလႆႈလူးၼႃႇ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁႂ်ႈမၼ်းၼုမ်ႇၼုမ်ႇ ႁၢင်ႈလီႁၢင်ႈငၢမ်းဝႆႉ မိူၼ်ၼင်ႇဢႃႇယုတိုၵ်ႉ 14 15 ၼႆၵေႃႈလီယူႇ။ မၼ်းၸမ်ပဵၼ်လႆႈလူး။ ပေႃးၸိူင်ႉၼၼ် ဢၼ်မၼ်းတုၵ်ႉၶၼႆႉၵေႃႈ ပိူဝ်ႈဝႃႈႁဝ်းၶႂ်ႈႁႂ်ႈမၼ်းပဵၼ်မိူၼ်ၸႂ်ႁဝ်း။ ဢၼ်လႂ်ၵေႃႈ ၶႂ်ႈႁႂ်ႈမိူၼ်ၸႂ်ႁဝ်း၊ တူဝ်ၼႆႉၵေႃႈ ၶႂ်ႈႁႂ်ႈမိူၼ်ၸႂ်ႁဝ်း၊ ၸႂ်တီႈမၼ်းပဵၼ်ယူႇၼႆႉၵေႃႈ ၶႂ်ႈႁႂ်ႈမိူၼ်ၸႂ်ႁဝ်း၊ ဝေႇတၼႃႇၼၼ်ႉၼႆႉၵေႃႈ ႁဝ်းၶႂ်ႈႁူႉလွင်ႈတၢင်းဢၼ်ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လွင်ႈတၢင်းသုၶၵူၺ်း၊ လွင်ႈတၢင်းတုၵ်ႉၶ ဢၼ်လွင်ႈတၢင်းၸဵပ်းၼႆႉ ၽႂ်ၵေႃႈဢမ်ႇၶႂ်ႈလႆႈ။ ႁဝ်းပႆၶႂ်ႈႁႂ်ႈမၼ်းပဵၼ်မိူၼ်ၸႂ်ႁဝ်း ဢၼ်ၼၼ်ႉဝႃႈ တူဝ်ၼၼ်ႉဝႃႈ တူဝ်ၵႂၢမ်းယိုတ်းမၼ်ႈထိုဝ်မၼ်ႈၼၼ်ႉဝႃႈ။ ပေႃးႁဝ်းပွႆႇၽႃႈဝၢင်းယဝ်ႉၼႆၵေႃႈ မၼ်းၵေႃႈဢမ်ႇတုၵ်ႉၶၼႃႇ။ ပေႃးႁဝ်းႁူႉလွင်ႈမၼ်းၵေႃႈ ဢၼ်ၼႆႉႁွင်ႉဝႃႈ တသ်ႉသၼၵိတ်ႉၸဝႃႈ ႁူႉၸၵ်းႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉဝႃႈ။ ႁဵတ်ႇႁၢၵ်ႈငဝ်ႈမၼ်းတႄႉတႄႉၼၼ်ႉသမ်ႉ ႁဵတ်ႇႁၢၵ်ႈငဝ်ႈပတ်ႉၸႂ်မၼ်းတႄႉတႄႉၼၼ်ႉ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း ၸႂ်ၸဵပ်း ၵဝ်ၸဵပ်း၊ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း၊ ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸဵပ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ မၼ်းပဵၼ်တုၵ်ႉၶသၸ်ႉၸ။ ဢၼ်ႁဝ်းပႆယုမ်ႇၽိတ်းဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢၼ်ၼၼ်ႉၼႃႇ ပဵၼ်တူဝ်သမုတယသၸ်ႉၸ၊ မၼ်းပဵၼ်ႁဵတ်ႇပတ်ႉၸႂ်ၶွင်တုၵ်ႉၶ၊ မၼ်းပဵၼ်တူဝ်ၵိလေႇသႃႇ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈပႁႃႇၼၵိတ်ႉၸဝႃႈ။ တေလႆႈဢဝ်ဢၼတ်ႉတတတ်းဢွၵ်ႇဝႃႈ။ ႁဵတ်ႇပတ်ႉၸႂ်ၶွင်သုၶၼၼ်ႉ ႁွင်ႉဝႃႈပဵၼ်မၵ်ႉၵသၸ်ႉၸၼၼ်ႉ၊ ႁဵတ်ႇပတ်ႉၸႂ်ၶွင်သုၶၼၼ်ႉ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ မႃးတီႈမိုဝ်းၵေႃႈ ဢမ်ႇမီးမိုဝ်း၊ မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၼၼ်ႉၵေႃႈ ၸဵပ်းၼၼ်ႉၵေႃႈ ဢမ်ႇမီး။ မၼ်းပဵၼ်ဢၼတ်ႉတ၊ ဝဝ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဝဝ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဝဝ်ႇၸႂ်ႈၵဝ် ဢၼတ်ႉတ၊ ၵဝ်ၼႆႉၵေႃႈ ဢမ်ႇမီး ဢၼတ်ႉတ။ တေလႆႈႁဵတ်းၸိူင်ႉၼႆတိၵ်းတိၵ်းဝႃႈ။ ပေႃးဝႃႈႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉၼႃႇ မၼ်းတေတူၵ်းပႆ။ ပေႃးမၼ်းတူၵ်းပႆယဝ်ႉၼႆၵေႃႈ မၼ်းၵေႃႈပႆပဵၼ်တီႈ သသီႇၵရၼၵိတ်ႉၸ ႁပ်ႉၽူၼ်ၶွင်သုၶ။ ၽူၼ်သုၶၼႆႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်ႁိုဝ် ၼိတ်ႉၸ သၼ်ႇတိ သုၶ ဢမတထၢတ်ႈ။ မၼ်းၵိူတ်ႇ မၼ်းထဝ်ႈ မၼ်းပဵၼ် မၼ်းတၢႆ၊ တၢႆၵေႃႈ မၼ်းၵေႃႈၼႆ ႁွၵ်ႈပွၵ်ႈၸဵတ်းပွၵ်ႈၵေႃႈ ဢဝ်ၼိပ်ႉပၢၼ်ႇၼႃႇ။ တီႈၵေႇသုတ်းမၼ်းၵေႃႈ ႁႂ်ႈဢဝ်ပဵၼ်ၽြႃးဢရိယပုၵ်ႉၵလ ပဵၼ်ၵေႃႉဢၼ်ပႆတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ ပေႃးပဵၼ်ပုထုၸၼၼၼ်ႉၼႃႇ မၼ်းတိုၼ်းတေပွၵ်ႈတၢင်းလင်တိၵ်းတိၵ်းဢႃႈ။ ပေႃးႁဝ်းတၢႆ ၶွၼ်ႈၼႆႉ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၶွၼ်ႈၼႆႉ မၼ်းမီးၼိုင်ႈၵေႃႉ၊ လိူဝ်သေၼၼ်ႉၵေႃႈ လူင်းဢပႃႇယၽုမ်ႇတင်းသီႇသဵင်ႈသဵင်ႈ။ တေႇဝတႃႇၵေႃႈ မိူၼ်ၵၼ်ၼႃႇ။ ၼႂ်းမိူင်းသဝၼ်ႁူၵ်းၸၼ်ႉၼၼ်ႉၵေႃႈ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ၊ တႃႇတေပွၵ်ႈၶိုၼ်းမႃးပဵၼ်ၶွၼ်ႈၼႆႉ မီးၼိုင်ႈၵေႃႉဝႃႈ၊ လိူဝ်သေၼၼ်ႉၵေႃႈ ပွၵ်ႈၶိုၼ်းႁိူၼ်းၵဝ်ဝႃႈ။ ႁိူၼ်းၵဝ်ၼၼ်ႉ ပဵၼ်သင် ဢပႃႇယၽုမ်ႇတင်းသီႇဝႃႈ။ ဢပႃႇယၽုမ်ႇတင်းသီႇၼၼ်ႉ ပဵၼ်သင် ပဵၼ်သတ်းတိရိတ်ႉသၢၼ်ဝႃႈ၊ ပဵၼ်ၽဵတ်ႇဝႃႈ၊ ပဵၼ်ဢသုရၵၢႆဝႃႈ၊ တူၵ်းၼရၢႆးဝႃႈ၊ ပဵၼ်ၼရၵ်ႉဝႃႈ၊ ၼႆႁွင်ႉဝႃႈ တုၵ်ႉၵတိပုင်ႇသီႇ ႁွင်ႉဝႃႈ ဢပႃႇယၽုမ်ႇတင်းသီႇၼႆႉ။ ၵမ်ႈၼမ်ၼႆႉ တေပႆၼႆၼၼ်ႉ တိၵ်းတိၵ်းဢႃႈဝႃႈ။ တႃႇတေၶိုၼ်ႈမႃးၵိူတ်ႇပဵၼ်ၶွၼ်ႈၼႆႉ မၼ်းငၢႆႈငၢႆႈဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵိူတ်ႇပဵၼ်ၶွၼ်ႈၼႆႉ ၵၢမ်ႇလီလိူဝ်ပိူၼ်ႈသဵင်ႈသဵင်ႈဢႃႈ။ ယႃႇပေပႆဝႃႈ ၵဝ်ၼႆႉၵိူတ်ႇမႃးၼႆႉ ၵၢမ်ႇႁၢႆႉလူးၼႆ ယႃႇပေပႆၼႄဢဝ်ဢႃႈ။ ပွင်ႇဝႃႈ ႁဝ်းၼႆႉ ၵၢမ်ႇလီသဵင်ႈသဵင်ႈဢႃႈ ဢၼ်ႁဝ်းၵိူတ်ႇမႃးပဵၼ်ၶွၼ်ႈၼႆႉ။ ၵေႃႈဝႃႈ ပုတ်ႉထၸဝ်ႈႁဝ်းၼႆႉၵေႃႈ ဢၼ်မႃးပဵၼ်ၽြႃးပုတ်ႉထၸဝ်ႈၼၼ်ႉၵေႃႈ ပိူဝ်ႈလႆႈမႃးၵိူတ်ႇပဵၼ်ၶွၼ်ႈ ၼင်ႇၼႆပဵၼ်ၼႃႇ။ ပၸ်ၸေႇၵပုတ်ႉထၵေႃႈ မိူၼ်ၵၼ်ၼႃႇ၊ ၽြႃးဢရႁၼ်ႇၶဝ်ၵေႃႈ မိူၼ်ၵၼ်ၼႃႇ။ ပေႃးဢမ်ႇမႃးၵိူတ်ႇပဵၼ်ၶွၼ်ႈၼႆႉ ဢမ်ႇလႆႈပဵၼ်ၼႃႇ ၽြႃးဢရိယ ဢမ်ႇလႆႈပဵၼ်ၼႃႇ ၽြႃးဢရႁၼ်ႇၼႃႇ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵိူတ်ႇပဵၼ်ၶွၼ်ႈၼႆႉ မၼ်းပဵၼ်တီႈဢၼ်ႁဝ်းဝၢၼ်ၸိူဝ်ႉဝၢၼ်ၽၼ်းဝႃႈ၊ ႁဝ်းႁဵတ်းဢၼ်လႂ်ဝႆႉၵေႃႈ ႁဝ်းၵေႃႈတေလႆႈႁပ်ႉဢၼ်ၼၼ်ႉဝႃႈ၊ ႁဝ်းႁဵတ်းႁၢႆႉဝႆႉၵေႃႈ ႁဝ်းၵေႃႈတေလႆႈႁပ်ႉႁၢႆႉဝႃႈ၊ ႁဝ်းႁဵတ်းၵၢမ်ႇႁၢႆႉဝႆႉၵေႃႈ ႁဝ်းၵေႃႈတေလႆႈႁပ်ႉၵၢမ်ႇႁၢႆႉဝႃႈ၊ ပေႃးႁဝ်းႁဵတ်းၵၢမ်ႇလီဝႆႉၼႆၵေႃႈ ႁဝ်းၵေႃႈတေလႆႈႁပ်ႉၵၢမ်ႇလီဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ တေလႆႈဝႃႈ မျၢတ်ႈလိူဝ်ပိူၼ်ႈဢႃႈ၊ ၵၢမ်ႇလီလိူဝ်ပိူၼ်ႈဢႃႈ၊ ၽီပိူၼ်ႈယင်းၶွႆလူး၊ ယႃႇပေဝႃႈႁင်းတိူဝ်ႉ။ သတ်းဢၼ်ယူႇၼႂ်းၼရူၵ်ႉလႄႈသင် ဢၼ်ပဵၼ်ဝူဝ်းပဵၼ်ၵႂၢႆး ဢၼ်ပဵၼ်ၽဵတ်ႇပဵၼ်ၽီ ၽီဢိုပ်းၽီယၢပ်ႇ ၽီဢမ်ႇမီးပီႈမီးၼွင်ႉၸိူဝ်းၼၼ်ႉ ၶဝ်သေလၢႆၼႃႇဝႃႈ ႁႂ်ႈမႃးၵိူတ်ႇပဵၼ်ၵူၼ်းၼႃႇ။ ပေႃးၶဝ်ဢမ်ႇယွၼ်း ပေႃးဢမ်ႇပဵၼ်ပီႈပဵၼ်ၼွင်ႉၵၼ်ၼႆၵေႃႈ ၶဝ်တေသႃႇၼႃႇဝုၼ်ထိုင်ၵေႃႈ ၶဝ်ဢမ်ႇလႆႈႁပ်ႉဝႃႈ။ ၵွပ်ႈပိူဝ်ႈမၼ်းတုၵ်ႉယၢပ်ႇၶၢၼ်ၸႂ်ၼႃႇဝႃႈ ဢမ်ႇလႆႈၵိၼ်ဝႃႈ။ ဢၼ်ၸႃႉပႆပဵၼ်ၽီၽဵတ်ႇၼၼ်ႉ ၽီမၢင်မဵဝ်းၼႆႉ သမ်ႉပႆၵိၼ် လူတ်ႇၵိၼ်ၼမ်ႉမုၵ်ႉၼမ်ႉလၢႆးၵူၺ်းဝႃႈ၊ တေၸၢင်ႈၵိၼ်ၶဝ်ႈၵေႃႈ ဢမ်ႇၸၢင်ႈၵိၼ်လီလီဝႃႈ။ မၼ်းတေတုၵ်ႉၶၶၢၼ်ၸႂ် ပေႃးၵႃႈႁိုဝ် ဝႃႈတုၵ်ႉၵတိပုင်ႇၼႃႇ။ ၸင်ႇဝႃႈ တႃႇတေၶိုၼ်ႈမႃးၵိူတ်ႇပဵၼ်ၵူၼ်းၼၼ်ႉဝႃႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ။ ပေႃးၸိူင်ႉၼၼ် ဢမ်ႇဝႃႈၵူၼ်းမႃးလႆႈၼႆၼႆႉၼႃႇ ႁဝ်းဝႃႈ တွၼ်ႈၼင်ႇပဵၼ်ၸၼ်ႉမိူင်းသဝၼ် တင်ႈတႄႇမၼ်း တင်းမူတ်းၼႆႉ မၼ်းမီးၽီယူႇတင်းသဵင်ႈၼႆႉ ပဵၼ်တေႇဝပုတ်ႉတေႇဝတႃႇၶဝ်ၼႆႉ မီးယူႇႁူၵ်းၸုမ်းဢႃႈ။ ၼႂ်းႁူၵ်းၸုမ်းၼၼ်ႉၼႆႉ ၶဝ်ၵေႃႈ ၶမ်ႈၶိုၼ်းဝၼ်းၼိုင်ႈၼၼ်ႉၼႃႇ ၶဝ်မႃးထၢမ်ၽြႃးပုတ်ႉထၸဝ်ႈ ၽီၸုမ်းထုၼ်းၼိုင်ႈၼႃႇ။ လွင်ႈမႃး ပေႃးၵၢင်ၶိုၼ်းတဵင်ႈမႃး ၼႃႇရီ 12 ယဝ်ႉၼႆၵေႃႈ ၶဝ်မႃးၸမ်ၽြႃးပုတ်ႉထၸဝ်ႈ။ ဢေႃႈ ဝႆႈသႃထိုင် ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ ပဵၼ်ႁိုဝ်။ ၶႃႈၶဝ်ၼႆႉ မိူဝ်ႈပၢၼ်သႃႇသၼႃႇၽြႃးပုတ်ႉထၸဝ်ႈၼၼ်ႉ ၶႃႈၶဝ်ၵေႃႈ ဢမ်ႇလႆႈလူႇတႄႉလူႇၼႃႇ ဢမ်ႇလႆႈတၢၼ်းတႄႉတၢၼ်းၼႃႇ။ ၵွပ်ႈပိူဝ်ႈဝႃႈ ပေႃးႁၼ်ၽြႃးၵၼသင်ႇၶၶဝ်မႃး ႁၼ်ၽိၵ်ႉၶုသႃႇမၼဵၼ်မႃးၼႆၵေႃႈ ၶႃႈၶဝ်ၵေႃႈ လႆႈဝႆႈလႆႈသႃ လႆႈယုမ်ႉသႂ်ႇဝႃႈ တေႃႇတႄႉလႆႈႁဵတ်းၶၼ်ၼၼ်ႉၵူၺ်းဝႃႈ မိူၼ်ၼင်ႇႁပ်ႉတွၼ်ႈၼၼ်ႉၼႃႇၼေႃႈ။ ယုမ်ႉၶူဝ်လႄႈ လႆႈဝႆႈသႃၼၼ်ႉၼႃႇ။ ပေႃးၸိူင်ႉၼၼ် ၵုသလၼႃႇဝုၼ်ႇ တီႈဢၼ်ၶႃႈၶဝ်လႆႈဝႆႈလႆႈသႃ လႆႈယုမ်ႉလႆႈၶူဝ်သႂ်ႇၼၼ်ႉလႄႈ ထိုင်တီႈၶႃႈၶဝ်တၢႆမႃးၼႆၵေႃႈ ၸင်ႇတေလႆႈမႃးပဵၼ်တေႇဝပုတ်ႉတေႇဝတႃႇၼႆၶႃႈဢေႃႈ ၼႆဝႃႈ။ ၵွပ်ႈပိူဝ်ႈၵုသလၼႃႇဝုၼ်ႇ ပွၵ်ႈလဵဝ်ၼၼ်ႉၵူၺ်းဝႃႈ။ ပေႃးၸိူင်ႉၼၼ်ၼႆလႄႈ ထႃႈဝႃႈဝၼ်းၼႃႈမႃး ၶႃႈၶဝ်လႆႈမႃးၵိူတ်ႇပဵၼ်ၵူၼ်းၼႆ ၶႃႈတေႁဵတ်းႁႂ်ႈမၼ်းပေႃးတႅမ်ႇတႅမ်ႇထူၼ်ႈထူၼ်ႈ ၼႆဝႃႈ။ ၵွပ်ႈပိူဝ်ႈဝႃႈ ၶဝ်ပႆ ၶဝ်ဢမ်ႇၸၢင်ႈႁဵတ်းထႅင်ႈဢၼ်ၼႃႇ ၵုသလၼႃႇဝုၼ်ႇၼၼ်ႉ။ ၽီတေႇဝပုတ်ႉတေႇဝတႃႇ ဢၼ်တီႈမၼ်းယူႇၸၼ်ႉသုင်လိူဝ်ၶႃႈၶဝ်ၵေႃႈမီး။ ၶႃႈၶဝ်ၼႆႉ ယင်းပႆႇပဵင်းပေႃးတိူဝ်း ၼႆဝႃႈ။ မႃးဝႆႈသႃၽြႃးပုတ်ႉထၸဝ်ႈယဝ်ႉၵေႃႈ ၸူၼ်ၵၼ်ႁၢႆပႆ။ ၵမ်းၼႆႉ တေႇဝပုတ်ႉတေႇဝတႃႇ မုၵ်ႉထူၼ်ႈသွင်ၼၼ်ႉၵေႃႈ သမ်ႉမႃးဝႆႈသႃ ထၢမ်ၽြႃးပုတ်ႉထၸဝ်ႈဝႃႈ ဝႆႈသႃထိုင် သမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ ဢၼ်တေႇဝပုတ်ႉတေႇဝတႃႇ ဢၼ်မိူဝ်ႈၸဝ်ႉၼၼ်ႉ ၶႃႈၶဝ်တႄႉၵေႃႈ လီလိူဝ် ၼႆဝႃႈ။ ဢၼ်ၼၼ်ႉတႄႉ မိူၼ်ၼင်ႇ ပႃႇရမီႇၽုင်တၶူဝ်ၶဝ်ၼႆႉ မၼ်းၶိုတ်း တေႇဝပုတ်ႉတေႇဝတႃႇ ၸုမ်းထူၼ်ႈသွင်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်ၼႆ တေႇဝပုတ်ႉတေႇဝတႃႇ ၸုမ်းထူၼ်ႈသွင်ၼၼ်ႉ မိူဝ်ႈပၢၼ်သႃႇသၼႃႇၽြႃးပုတ်ႉထၸဝ်ႈ မိူဝ်ႈဢၼ်ၶဝ်လႆႈမႃးထူပ်းၼၼ်ႉ ၶဝ်ၵေႃႈလႆႈဝႆႈလႆႈသႃဝႃႈ သမ်ႉလႆႈပတ်းလႆႈၽဵဝ်ႈလႄႈ ပူတီႈယူႇတီႈၼင်ႈႁိုဝ်ဝႃႈ မိူၼ်ႁဝ်းမႃးၼင်ႈတြႃးၵၼ်မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈႁၼ်သင်ႇၶ ၽိၵ်ႉၶုသင်ႇၶ ပႆမႃး မႃးဝႆႈမႃးသႃယဝ်ႉၼႆၵေႃႈ ႁဝ်းမီးလွင်ႈတၢင်း ယုမ်ႇယုမ်ႇယမ်ယမ် ဝႆႈဝႆႈသႃသႃၼၼ်ႉ သမ်ႉလႆႈပတ်းလႆႈၽဵဝ်ႈ လႆႈပူတီႈယူႇတၼ်းသဝ်းႁိုဝ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လႆႈပူလႆႈယူႇႁိုဝ်ဝႃႈ။ ပေႃးၸိူင်ႉၼၼ် ၶႃႈၶဝ် တေႃႇတႄႇလႆႈႁဵတ်းၵၼ်ၼိုင်ႈၵူၺ်းလႄႈ ထိုင်တီႈၶႃႈၶဝ်တၢႆမႃးၼႆၵေႃႈ ၶႃႈၶဝ်ၵေႃႈ မႃးပဵၼ်တေႇဝပုတ်ႉတေႇဝတႃႇၵေႃႈ တေႃႇတႄႇၶႅၼ်းလိူဝ်ဢၼ် တေႇဝပုတ်ႉတေႇဝတႃႇ ဢၼ်ၸုမ်းထူၼ်ႈၼိုင်ႈဢၼ်ၼေႃႈၼႆႉ။ ထႃႈဝႃႈၶႃႈၶဝ်ၵိူတ်ႇမႃးပဵၼ်ၵူၼ်းထႅင်ႈၸၢတ်ႈၼိုင်ႈၼႆႉ ၶႃႈၶဝ်တေမႃးႁဵတ်း ႁႂ်ႈမၼ်းပေႃးတႅမ်ႇတႅမ်ႇထူၼ်ႈထူၼ်ႈဝႃႈ ဢမ်ႇႁႂ်ႈမၼ်းၵၢတ်ႇမိူၼ်ၸိူင်ႉၼႆဝႃႈ။ ၵွပ်ႈပိူဝ်ႈတေႃႇတႄႇလႆႈ ပိူၼ်ႈႁွင်ႉဝႃႈ ပဵၼ်ဝေႇယႃႇဝိတ်ႉၸ လႆႈမႃးပတ်းပတ်းၽဵဝ်ႈၽဵဝ်ႈ ပတ်းတီႈယူႇတၼ်းသဝ်းၼၼ်ႉၼႃႇၼေႃႈ။ ပူသိူဝ်ႈတီႈယူႇတီႈၼင်ႈပၼ်သင်ႇၶ ပူတီႈယူႇတီႈသိူဝ်ႈပၼ် ဢၼ်ၵူၼ်းမႃးၸၢင်ႈပတိပတ်ႉၼႆၵေႃႈ ဝႃႈၼင်ႇၵဝ်ႇ။ ဢၼ်ၼႆႉၵေႃႈ ၵုသလၼႃႇဝုၼ်ႇမၼ်းၵေႃႈ ယႂ်ႇယူႇၼင်ႇၵဝ်ႇဝႃႈ ၵူၺ်းၵႃႈ ဢမ်ႇပႆႇဝႃႈတဵမ်ထူၼ်ႈတိူဝ်ႉဝႃႈ။ ၵမ်းၼႆႉ ထိုင်တီႈသၢမ်မႃးၼႆႉ ၽီၸုမ်းထူၼ်ႈသၢမ်ၼၼ်ႉ ၸင်ႇတေလွင်ႈမႃးထၢင်ႇဝႃႈ ၶႃႈၶဝ်တႄႉၵေႃႈ ပဵၼ်တေႇဝပုတ်ႉတေႇဝတႃႇ ယူႇၼႂ်းမိူင်းသဝၼ် တီႈဢၼ်မီးပႃႇရမီႇသုင်လိူဝ်သေ ဢၼ်သွင်ၸုမ်းၼၼ်ႉ။ မိူဝ်ႈပၢၼ်ၽြႃးပုတ်ႉထၸဝ်ႈၼၼ်ႉၼႆႉ ၶႃႈၶဝ်ၵေႃႈ လႆႈဝႆႈလႆႈသႃ လႆႈပတ်းလႆႈၽဵဝ်ႈ လႆႈပူလႆႈသိူဝ်ႈႁိုဝ် လိူဝ်သေၼၼ်ႉၵႃႈၼႆႉ ၶႃႈၶဝ်လႆႈဢဝ်ၼမ်ႉဢဝ်သင်မႃးၵၢပ်ႇႁိုဝ် ပဵၼ်ၼမ်ႉမႃး ပဵၼ်ၶဝ်ႈၼမ်ႉၽူဝ်ႇၸၼႃႇဢႃႇႁႃႇရၼႆၼၼ်ႉၼႃႇ ဢၼ်ပိူၼ်ႈမႃးလူႇမႃးတၢၼ်းၼၼ်ႉၼႃႇၼေႃႈ။ လႆႈမႃးၵၢပ်ႇ လႆႈမႃးႁဵတ်းဝေႇယႃႇဝၸ်ႉၸ လႆႈမႃးႁဵတ်းပေႃႈၶူဝ်းမႄႈၶူဝ်း လႆႈမႃးလူႇမႃးတၢၼ်း ၼမ်ႉႁႃႉ ဢႃႇႁႃႇရ တၢင်းၵိၼ် ၸိူင်ႉၼႆၼၼ်ႉၼႃႇ။ ၵေႃႈ ပေႃးသင်ၼၼ်ႉလႄႈ ၶႃႈႁဝ်းၵေႃႈ ၶႅၼ်းလိူဝ် ဢၼ်တေႇဝဝုတ်ႉ တေႇဝလႃႉ ဢၼ်သွင်ၸုမ်းၼၼ်ႉ ၼႆဝႃႈ။ ၵူၺ်းၵႃႈ ဢၼ်မၼ်းသုင်မျၢတ်ႈလိူဝ်ၶႃႈႁဝ်းၼႆႉ မီး ၶႃႈႁဝ်းၵေႃႈ ဢမ်ႇပႆႇပဵင်းပေႃးတိူဝ်ႉဝႃႈ။ ပေႃးသင်ၼၼ်ႉ ၶႃႈႁဝ်းမႃးၵိူတ်ႇပဵၼ်ၵူၼ်းမိူၼ်ၼႆ ၶႃႈႁဝ်းတေမႃးႁဵတ်းတႄႉတႄႉဝႃႈ။ ၵၢၼ်တၢင်းလီၼႆႉ ၵၢၼ်ႁဵတ်းၵုသလၼဝုၼ်ႇၼႆႉ မၼ်းမီးၽွၼ်းတႄႉၼႆလႄႈ ပေႃးၶႃႈႁဝ်းမႃးပဵၼ်တေႇဝဝုတ်ႉ တေႇဝလႃႉ ၶႃႈႁဝ်းၵေႃႈ ဢမ်ႇယုမ်ႇဝႃႈ တေႃႇတေႁဵတ်းပွၵ်ႈလဵဝ်ၵူၺ်းဝႃႈၼၼ်။ ဢၼ်ၼႆႉၵေႃႈ ၽီတေႇဝဝုတ်ႉ တေႇဝလႃႉ ၸုမ်းထူၼ်ႈသၢမ်ၼၼ်ႉၵေႃႈ ပွၵ်ႈပႆ။ ၵမ်းၼႆႉ ၸုမ်းထူၼ်ႈသီႇၼၼ်ႉ သမ်ႉလူင်းမႃးဝႆႈသႃ ၽြႃးပုတ်ႉထၸဝ်ႈဝႃႈ ၶႃႈႁဝ်းၼႆႉ ပဵၼ်တေႇဝဝုတ်ႉ တေႇဝလႃႉ ယူႇၼႂ်းမိူင်းသဝၼ် ၸုမ်းတီႈသီႇဝႃႈ။ မိူဝ်ႈဢၼ်ပၢၼ်ၽြႃးပုတ်ႉထၸဝ်ႈၼၼ်ႉ ၶႃႈႁဝ်းၵေႃႈ လႆႈႁဵတ်းမိူၼ်ၼင်ႇ တေႇဝဝုတ်ႉ တေႇဝလႃႉ ၸုမ်းထူၼ်ႈၼိုင်ႈ လႆႈပတ်းလႆႈၽဵဝ်ႈ လႆႈဝႆႈလႆႈသႃ လႆႈပတ်းလႆႈၽဵဝ်ႈ လႆႈပၼ်တီႈယူႇ လႆႈလူႇၼမ်ႉၶဝ်ႈသွမ်း လိူဝ်သေၼၼ်ႉၼႆႉၵေႃႈ သမ်ႉလႆႈမႃးဝႆႈသႃလႄႈ လႆႈမႃးထွမ်ႇထမ်းဝႃႈ ပိူၼ်ႈႁွင်ႉဝႃႈ ထွမ်ႇတြႃးဝႃႈ ထွမ်ႇထမ်ႇမတေႇသၼႃႇၼၼ်ႉၼႃႇၼေႃႈ။ ပိူၼ်ႈထွမ်ႇၵေႃႈထွမ်ႇၼၼ်ႉၼႃႇ။ ပေႃးသင်ၼၼ်ႉၼႆႉၵေႃႈ ၵုသလၼဝုၼ်ႇ တီႈဢၼ်ၶႃႈႁဝ်းလႆႈႁဵတ်းသီႇပိူင်ၼႆႉ ၵေႃႈၶႅၼ်းလိူဝ်သေ ဢၼ်တေႇဝဝုတ်ႉ တေႇဝလႃႉ ဢၼ်သၢမ်ၸုမ်းၼၼ်ႉ ၼႆဝႃႈ။ ၵူၺ်းၵႃႈ မၼ်းယင်းပႆႇတဵမ်ထူၼ်ႈတိူဝ်ႉဝႃႈ။ ထႃႈဝႃႈ ၶႃႈႁဝ်းၵိူတ်ႇမႃးပဵၼ်ၵူၼ်းၸၢတ်ႈၼႆၵေႃႈ ၶႃႈႁဝ်းတေမႃးႁဵတ်းႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈဝႃႈ။ ဝႆႈသႃၵေႃႈ ဢမ်ႇတဵမ်ထူၼ်ႈတိူဝ်ႉဝႃႈ၊ ပတ်းပတ်းၽဵဝ်ႈၽဵဝ်ႈႁိုဝ်ၵေႃႈ ဢမ်ႇတဵမ်ထူၼ်ႈတိူဝ်ႉဝႃႈ၊ လူႇတၢၼ်းပၼ်ၼမ်ႉ ၽေႃးၸၼႃႇဢႃႁၢၼ်ၵေႃႈ ဢမ်ႇပႆႇတဵမ်ထူၼ်ႈတိူဝ်ႉဝႃႈ၊ ၼင်ႈၼႆလႄႈ ထွမ်ႇထမ်းၵေႃႈ ယင်းပႆႇတဵမ်ထူၼ်ႈတိူဝ်ႉဝႃႈ။ ပေႃးထွမ်ႇၵေႃႈ ထွမ်ႇပႅတ်ႈၼၼ်ႉၼႃႇ မၼ်းၵႆႉမီးလူးၼေႃႈ။ တြႃးၼႆႉ တီႈသုတ်းမိူဝ်ႈလႂ်ၵေႃႈ ဢမ်ႇႁူႉ။ ပိူၼ်ႈထမ်ႇမတေႇသၼႃႇၼႆႉ ႁိုင်ဝႃႈႁိုင်၊ တီႈယဝ်ႉမိူဝ်ႈလႂ်ၵေႃႈ ဢမ်ႇႁူႉ၊ မၢင်ၵေႃႉသမ်ႉ ဝူၼ်ႉၸဵၼ်ႇၸႃး ၸိူင်ႉၼၼ်ၵေႃႈ မီးလူး။ ထွမ်ႇတၢင်းသၢႆႉၵေႃႈ ဢွၵ်ႇတၢင်းၶႂႃ ဝႃႈၼၼ်။ ဢၼ်ၼၼ်ႉ သမ်ႉဝႃႈပဵၼ်ၵုသူဝ်ႇယူႇႁႃႉ ပဵၼ်ၵုသလၼဝုၼ်ႇယူႇႁႃႉၼႆ ပဵၼ်ယူႇဝႃႈ။ မၼ်းပဵၼ်တဵမ်ၸႂ်ဝႃႈ ပဵၼ်ယူႇဝႃႈ။ တီႈၵႄႈသုတ်းမၼ်းၵေႃႈ မၼ်းႁဵတ်းႁႂ်ႈၸႂ်ႁဝ်းၼိမ်ၼၼ်ႉၼႃႇ၊ ၸႂ်ႁဝ်းမၼ်းပဵၼ်ဢၵုသလ မၼ်းပဵၼ်ဢၵုသူဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ယင်းပႆႇဝႃႈတဵမ်ထူၼ်ႈတိူဝ်ႉဝႃႈ။ တေႇဝဝုတ်ႉ တေႇဝလႃႉ ဢၼ်ယူႇမိူင်းသဝၼ် ၸုမ်းတီႈသီႇၼၼ်ႉ ၵမ်းၼႆႉ ၸုမ်းတီႈႁႃႈ လူင်းမႃးထႅင်ႈ မႃးဝႆႈသႃၽြႃးပုတ်ႉထၸဝ်ႈ။ ဢေႃႈ ၶႃႈႁဝ်းၼႆႉ ပဵၼ်တေႇဝဝုတ်ႉ တေႇဝလႃႉ ၸုမ်းထူၼ်ႈႁႃႈၶႃႈ။ ဢၼ်တီႈၽီ တေႇဝဝုတ်ႉ တေႇဝလႃႉၶဝ် သီႇၸုမ်းၼၼ်ႉ ၶႃႈႁဝ်းၵေႃႈႁဵတ်းမႃး လႆႈဝႆႈလႆႈသႃ လႆႈပတ်းတီႈယူႇတၼ်းသဝ်း လႆႈတၢၼ်းၶဝ်ႈၼမ်ႉ ၽေႃးၸၼႃႇဢႃႁၢၼ် ၵေႃႈသမ်ႉလႆႈထွမ်ႇထမ်းထႅင်ႈ။ လိူဝ်သေၼၼ်ႉၵေႃႈ သမ်ႉဢဝ်ၸႂ်သႂ်ႇဝႃႈ ဢေႃႈ တြႃးဢၼ်ၼႆႉ ပိူၼ်ႈႁေႃးၸိူင်ႉၼၼ်ၼေႃႈ ႁေႃးၸိူင်ႉၼႆၼေႃႈ၊ ဢေႃႈ ဢၼ်ၼႆႉ ပေႃးႁဵတ်းၸိူင်ႉၼႆ ပဵၼ်ဝၢပ်ႇဝႃႈ၊ ႁဵတ်းၸိူင်ႉၼႆ ပဵၼ်ဝုၼ်ဝႃႈ၊ ပေႃးႁဵတ်းၸိူင်ႉၼႆ မၼ်းလီဝႃႈ၊ ပေႃးႁဵတ်းလွင်ႈတၢင်းဢၵုသူဝ်ႇၼၼ်ႉ မၼ်းတေတူၵ်းၼႃႈလၢႆးဝႃႈ၊ ပေႃးႁဵတ်းလွင်ႈတၢင်းၵုသူဝ်ႇ ၵုသလၼဝုၼ်ၼၼ်ႉ မၼ်းတေပဵၼ်ၵူၼ်းဝႃႈ ပဵၼ်တေႇဝတႃႇဝႃႈ၊ တေႃႇထိုင်ပေႃးလႆႈ ၶဝ်ႈသူႇမႁႃၼိပ်ႉပၢၼ်ႇၼႆႉၵေႃႈမီးၼႆႉ။ ၵူၺ်းၵႃႈ ဢဝ်ၶဝ်ႈၸႂ် ၵူၺ်းၵႃႈ မၼ်းႁဵတ်းၼၼ်ႉၼႃႇ ၶဝ်ႈၸႂ်တႄႉ ၶဝ်ႈၸႂ်ယူႇ မိူၼ်ပေႃႈမႄႈဢွၵ်ႇသတ်ႉထႃးၶဝ် လႆႈထွမ်ႇထမ်းၼၼ်ႉၼႃႇ ထွမ်ႇတႄႉထွမ်ႇ မၼ်းပႆႇလႆႈမႃးႁဵတ်းၵေႃႈမီးလူး မိူဝ်ႈၵူႈၵေႃႉမၼ်းၵေႃႈ လႆႈထွမ်ႇၼႂ်းယူႇထုပ်ႉႁႃႉ လႆႈထွမ်ႇၼႂ်းမူၼ်ႈႁႃႉ လႆႈထွမ်ႇၼႂ်းမဵမ်ႁႃႉ လႆႈထွမ်ႇတီႈဢၼ်ၼႂ်းပိတ်ႉႁႃႉ လႆႈထွမ်ႇတီႈၼႂ်းၾဵတ်ႉပုၵ်ႉႁႃႉ ၸိူင်ႉၼႆၵၼ်ၼႃႇ မၼ်းပႆႇလႆႈမႃးၸၢင်ႈတိုဝ်းၵမ်တႄႉလူး။ ၵေႃႈဢမ်ႇၸႂ်ႈဝႃႈ လႆႈတဵမ်ထူၼ်ႈတႄႉဝႃႈၼၼ်။ ၵွပ်ႈပိူဝ်ႈဝႃႈ မၼ်းထွမ်ႇၼႆႉ ၶဝ်ႈၸႂ်တႄႉ ၶဝ်ႈၸႂ်ယူႇ၊ ၵူၺ်းၵႃႈ ဢမ်ႇလႆႈမႃးၼင်ႈဢထုၵ်ႇတြႃးၼၼ်ႉၼႃႇ။ ဢၼ်ၼႆႉၵေႃႈ ယင်းဝႃႈ ဢမ်ႇပႆႇတဵမ်ထူၼ်ႈတႄႉဝႃႈ။ ၽီဢၼ်တီႈမၼ်း တေႇဝဝုတ်ႉ တေႇဝလႃႉ တီႈဢၼ်မၼ်းတဵမ်ထူၼ်ႈတႄႉ ၶႃႈႁဝ်းၼႆႉမီး ၼႆႉ ၶႃႈႁဝ်းဢမ်ႇပႆႇပဵင်းပေႃးၸႂ်တႄႉဝႃႈ။ ထႃႈဝႃႈ မႃးၵိူတ်ႇပဵၼ်မၼုသ်ႉသႃႇမိူၼ်ၼႆ ပဵၼ်ၵူၼ်းမိူၼ်ၼႆၼႆႉ ၶႃႈႁဝ်းတေႁဵတ်းႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈ။ ၵမ်းၼႆႉ တေႇဝတႃႇၸုမ်းထူၼ်ႈႁူၵ်းၼႆႉ လူင်းမႃးဝႆႈသႃၽြႃးပုတ်ႉထၸဝ်ႈ။ ဢေႃႈ ၶႃႈႁဝ်းတႄႉ လႆႈႁဵတ်းယူႇၵူႈၸိူဝ်ႉၵူႈလွင်ႈ တင်ႈတႄႇဝႆႈသႃ ပတ်းပတ်းၽဵဝ်ႈၽဵဝ်ႈ လဵင်ႉၶဝ်ႈၼမ်ႉ ၽူဝ်ႇၸၼႃႇဢႃႁၢၼ် လိူဝ်သေၼၼ်ႉၵႃႈၼႆႉၵေႃႈ ၶႃႈႁဝ်းၵေႃႈလႆႈထွမ်ႇထမ်း ၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ။ ထွမ်ႇယဝ်ႉၵေႃႈ သမ်ႉဢဝ်ၶဝ်ႈၸႂ် ဢဝ်ၶဝ်ႈၸႂ်ၵေႃႈ သမ်ႉမႃးၼင်ႈၸၢင်ႈၽႃႇဝၼႃႇတႄႉၶႃႈဝႃႈ။ ၶႃႈႁဝ်းတႄႉ ပဵင်းပေႃးယဝ်ႉဝႃႈ၊ ဢမ်ႇမီးတၢင်းမႆႈတၢင်းႁွၼ်ႉသင်ယဝ်ႉၼႆဝႃႈ။ ၶႃႈႁဝ်းၼႆႉ တဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်တေႇဝဝုတ်ႉ တေႇဝလႃႉ တီႈပဵၼ်ဢရိယပုၵ်ႉၵလယဝ်ႉၼႃႇ။ ပေႃးတေမႃးတူၺ်း မႃးသွၼ်တူၺ်းႁဝ်း ပေႃႈသိၼ်မႄႈသိၼ်ၶဝ် ဢုပႃႇသၵ ဢုပႃႇသိၵႃႇၶဝ် ၽိၵ်ႉၶု သႃႇမၼဵၼ်း ဢၼ်တီႈႁဝ်းလႆႈမႃး ၾင်းထမ်ႇမတေႇသၼႃႇၼႆႉၵေႃႈ တေလႆႈဝႃႈ ႁူၵ်းပိူင်ၼႆႉ မၼ်းတဵမ်မႃးဢႃႈ။ ပေႃးတေဝႃႈတႄႉ ပေႃးႁဝ်းမေႃဢဝ် တီႈၵႄႈသုတ်းမၼ်း ၼမ်ၵေႃႈၵႄႈ ႁဝ်းၵေႃႈလႆႈလူႇလူႇ လူႇဝၢတ်ႇၼိုင်ႈၵေႃႈပဵၼ်ငိုၼ်းဢႃႈ၊ လူႇ 10 ဝၢတ်ႇၵေႃႈပဵၼ်ငိုၼ်းဢႃႈ၊ လူႇ 100 ၵေႃႈပဵၼ်ငိုၼ်းဢႃႈ။ လူႇၽၼ်း 11,000 ၵေႃႈပဵၼ်ငိုၼ်းဢႃႈ။ ႁဝ်းဢမ်ႇမီးငိုၼ်းလူႇၼႆၵေႃႈ ႁဝ်းဢဝ်ၼမ်ႉလူႇၵေႃႈပဵၼ်ငိုၼ်းဢႃႈ။ ဢမ်ႇမီးၼမ်ႉလူႇ ႁဝ်းဢဝ်တူဝ်ႁဝ်းလူႇၵေႃႈပဵၼ်လူႇမႃးၵဝ်ႇဢႃႈ။ ႁဝ်းၵေႃႈသမ်ႉလႆႈဢွၼ်ၵၼ် လႆႈပတ်းလႆႈၽဵဝ်ႈ တီႈယူႇၽႂ်တီႈယူႇမၼ်း။ ႁဝ်းဢမ်ႇယူႇၸရိူဝ်ႇၸရႃႇ ႁဝ်းဢမ်ႇယူႇဝဝ်ႈၵိၼ်ဝၢင်း ဢၼ်လႂ်မၼ်းႁူၵ်ႉမၼ်းဝိူဝ်ႇ ႁဝ်းၵေႃႈၸွႆႈၵၼ်ပတ်းၵၼ်ၽဵဝ်ႈ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၵၼ်ၵူႈၵေႃႉ။ လိူဝ်သေၼၼ်ႉၵႃႈၼႆႉၵေႃႈ ႁဝ်းၵေႃႈသမ်ႉ လႆႈတၢၼ်းၶၼ်ႇထႃႇတင်းႁႃႈ လႆႈတၢၼ်းၶဝ်ႈၼမ်ႉၽူဝ်ႇၸၼႃႇဢႃႇႁၢၼ်ၵေႃႈလီ၊ လႆႈတၢၼ်းငိုၼ်း 1 ဝၢတ်ႇ 1 10 1 20 ၼႆႉၵေႃႈ ပဵၼ်တႃႇၼၶွင်ႁဝ်း ႁဝ်းၵေႃႈလႆႈတၢၼ်းဢႃႈ။ ထိုင်တီႈ ႁဝ်းၵေႃႈလႆႈထွမ်ႇထမ်းယူႇၼႆႉ ဝၼ်းၼႆႉပဵၼ်သၢမ်ပွၵ်ႈသီႇပွၵ်ႈၼေႃႈ လႆႈထွမ်ႇၼႆႉ ထွမ်ႇပွၵ်ႈၵႃႈၼႆႉ တြႃးမၼ်းၵေႃႈၶႂ်ႈၼမ်ပႅတ်ႈဢဝ်လူး ႁဝ်းထွမ်ႇပွၵ်ႈၵႃႈၼႆႉ ၵူၺ်းၵႃႈႁဝ်းတေၶဝ်ႈၸႂ်ဢႃႈ ဢမ်ႇၶဝ်ႈၸႂ်တႄႉၵေႃႈဢမ်ႇႁူႉ။ ဢမ်ႇၸႂ်ႈၵေႃႈ ထွမ်ႇတၢင်းသၢႆႉ တေလၼ်ႇဢွၵ်ႇတၢင်းၶႂႃႁိုဝ်၊ ဢမ်ႇၸႂ်ႈၵေႃႈ ထွမ်ႇတၢင်းၶႂႃ တေလၼ်ႇဢွၵ်ႇတၢင်းသၢႆႉႁိုဝ်ၵေႃႈ ဢမ်ႇႁူႉ။ ၵူၺ်းၵႃႈ ဢမ်ႇႁူႉသင်သေတႃႉၼႆၵေႃႈ ယင်းဝႃႈပဵၼ်ၵုသူဝ်ႇယူႇဝႃႈ၊ ပဵၼ်ၵုသလၼဝုၼ်ႇယူႇဝႃႈ။ ဢမ်ႇၶႂ်ႈထွမ်ႇၵေႃႈ ဢွတ်းထွမ်ႇမၼ်းၼႃႇၼေႃႈ။ တႄႉၵူၺ်းၵႃႈ ပေႃးဝႃႈၸႂ်ႁဝ်းၼိမ်ယူႇ ၸႂ်ႁဝ်းဢမ်ႇၽုင်ႉပိဝ်ၵေႃႈ မၼ်းၵေႃႈၶႅၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၵုသလၼဝုၼ်ႇၼင်ႇၵဝ်ႇဝႃႈ ဢၼ်ႁဝ်းလႆႈမႃးထွမ်ႇထမ်းၼၼ်ႉ။ ၵမ်းၼႆႉ သီႇမႃးၼႆႉၵေႃႈ ဢဝ်ႁႃႈမႃးၼႆႉၵေႃႈ ႁဝ်းသမ်ႉဢဝ်ၶဝ်ႈၸႂ်ဝႃႈ မိူၼ်ၽိၵ်ႉၶုသႃႇမၼေႇၶဝ် မိူၼ်ၼင်ႇ ဢုပႃႇသၵႃႇ ဢုပႃႇသိၵႃႇ ပေႃႈသိၼ်မႄႈသိၼ်ၶဝ်ၼႆႉၵေႃႈ ၼမ်ၵေႃႈၵႄႇ ဢၼ်ႁဝ်းမႃးၼင်ႈတြႃးၼၼ်ႉ တိုၼ်းတေၶဝ်ႈၸႂ်ၵၼ်ၵူႈၵေႃႉ။ ပေႃးဝႃႈမၼ်းၸဵပ်းၶႃမႃးၼႆႉၵေႃႈ ဢမ်ႇၸႂ်ႈၶႃၵဝ်လူး ဢၼတ်ႉတ။ ဢၼ်ၼႆႉပွင်ႇဝႃႈ ၶဝ်ႈၸႂ်ဢဝ်ဢၼ်ၼၼ်ႉ လူဝ်ႇပွင်ႇၸႂ်ဢၼတ်ႉတၵူၺ်း။ ၶႃၸဵပ်းၶႃဢမ်ႇမီးလူး ဢၼတ်ႉတ။ ဢႅဝ်ၸဵပ်းဢႅဝ်ၼၼ်ႉၵေႃႈ ဢမ်ႇမီးလူး ဢၼတ်ႉတ။ ၸႂ်ပေႃးတေၶၢတ်ႇဢႃႈ ၶႂ်ႈၶၢတ်ႇၵေႃႈၶၢတ်ႇဢႃႈ မၼ်းဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉပွင်ႇဝႃႈ ၶဝ်ႈၸႂ်ဝႃႈ။ ၵမ်းၼႆႉ ပေႃးၶဝ်ႈၸႂ်ယဝ်ႉၼႆ မၼ်းယဝ်ႉဝႃႈ သမ်ႉတေလႆႈႁဵတ်းၼၼ်ႉၼႃႇ တေလႆႈမႃးၸၢင်ႈၼင်ႈၽႃႇဝၼႃႇၼၼ်ႉၼႃႇ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႃႇ။ ပေႃးႁဝ်းထွမ်ႇမႃး ပေႃးဝႃႈလွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉ ၵွပ်ႈပိူဝ်ႈမၼ်းပဵၼ်လွင်ႈသၸ်ႉၸႃႇတႄႉတႄႉ ႁဝ်းထွမ်ႇ ပေႃးၶႂ်ႈထွမ်ႇၼႃႇ ပေႃးၶႂ်ႈၶဝ်ႈၸႂ် ပေႃးႁဝ်းလႆႈထွမ်ႇလွင်ႈထဝ်ႈ လွင်ႈပဵၼ် လွင်ႈတၢႆသေၼႆႉ မၼ်းတိုၼ်းမိူၼ်ၼင်ႇမၼ်းပဵၼ်မင်ႇၵလႃႇ ပုၼ်ႈတႃႇတူဝ်ႁဝ်းဢႃႈ။ ပေႃးႁဝ်းလႆႈမႃးၸၢင်ႈတြႃးၼႆႉ ႁဝ်းတေၶႂ်ႈထွမ်ႇဢၼ်ပိူၼ်ႈယွင်ႈပိူၼ်ႈယေႃး ၶႂ်ႈထွမ်ႇဢၼ်ႁၢင်ႈလီႁၢင်ႈငၢမ်း ၶႂ်ႈထွမ်ႇဢၼ်သဵင်လီသဵင်ငၢမ်းၵူၺ်းလူး။ သဵင်လီ လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ႁဝ်းဢမ်ႇပေႃးၶႂ်ႈထွမ်ႇၼႃႇ။ ၵမ်းၼႆႉ ပေႃးႁဝ်းလႆႈမႃးထွမ်ႇယဝ်ႉ ၶဝ်ႈၸႂ်ယဝ်ႉ ဢမ်ႇၵႃးၼႆႉၵေႃႈ ႁဝ်းၵေႃႈသမ်ႉလႆႈမႃးၸၢင်ႈတိုဝ်းၵမ်တႄႉ လႆႈမႃးတူဝ်ထွပ်ႇလႆႈႁဵတ်းတႄႉ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ ပႆႁႃတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼႆႉပွင်ႇဝႃႈ ၼႂ်းႁူၵ်းၽၵၢၼ်ၼႆႉ တဵမ်ထူၼ်ႈဢႃႈ။ ဢၼ်ၼႆႉပွင်ႇဝႃႈ ႁဝ်းမီးဝုၼ်းယဝ်ႉ ၼႆႉ မၼ်းၵလၢတ်ႇၵလူဝ်ႇတီႈၼႆႈ ဢၼ်ၼၼ်ႉ။ ၵူၺ်းၵႃႈ ႁဝ်းလူဝ်ႇယုမ်ႇဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ မၼ်းၸႂ်ႈၵဝ် ဢၼတ်ႉတ။ လႆႈဢမ်ႇလႆႈၼႆႉ ဢဝ်ဝႆႉၵမ်းၼိုင်ႈ။ ပေႃးႁဝ်းယုမ်ႇဝႃႈ ၶၼ်ႇထႃႇတင်းႁႃႈၼႆႉ ပဵၼ်ဢၼတ်ႉတ၊ ယုမ်ႇဝႃႈ ၸဵပ်းၼၼ်ႉ ပဵၼ်ဢၼတ်ႉတ၊ ယုမ်ႇဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းယုမ်ႇယမ်ဝႃႈ မၼ်းပဵၼ်ဢၼတ်ႉတၼၼ်ႉၼႆႉၵေႃႈ ၼႂ်းၶၢဝ်းယၢမ်းဝေးလႃး 2 ၼႃႇရီႇၼႆႉ ယႃႇပေႁႂ်ႈမၼ်းယွမ်း။ ယႃႇပေႁႂ်ႈမၼ်းယွမ်း၊ ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ၼင်ႈပႆ ယႃႇပေၽိုၼ်ႉပေၼိုင်။ ပေႃးပဵၼ်ၸိူင်ႉၼႆၼႆႉ ၼႃႈသီႇၼႃႈၼႆႉ မၼ်းတေလႆႈဝႃႈ ဝၼ်းၼႃႈဝႃႈ လိူၼ်ၼႃႈဝႃႈ ပီၼႃႈဝႃႈ ၸၢတ်ႈၼႃႈဝႃႈ။ ဝၼ်းၼႃႈၼႆႉ 1 ဝၼ်း တေႃႇထိုင် 29 ဝၼ်း ႁွင်ႉဝႃႈဝၼ်းၼႃႈ။ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ် 12 လိူၼ် ႁွင်ႉဝႃႈလိူၼ်ၼႃႈ။ ပီၼႃႈ 1 ပီ တေႃႇထိုင် 7 ပီ ဢမ်ႇၸႂ်ႈၵေႃႈ တေႃႇထိုင် 40 ပီပၢႆ။ မိူၼ်ၸဝ်ႈမႁႃႇသီႇဝ ဢၼ်ပဵၼ်ၸဝ်ႈၵမ်ႇမထၢၼ်းလူင်ၼၼ်ႉ မၼ်းသမ်ႉမေႃသင်ႇမေႃသွၼ် ႁႂ်ႈပိူၼ်ႈလႆႈတြႃးပႆ တူဝ်ၸဝ်ႈၵဝ်ႇဢမ်ႇပႆႇလႆႈၼၼ်ႉၼႃႇ မၼ်းသမ်ႉမီးမႃႇၼ။ ၶွင်တြႃးၼႆႉ ၵဝ်ပႆၸၢင်ႈတိုဝ်း ၵႃႈမႆႈမွၵ်ႇဝၼ်း 2 ဝၼ်း 3 ဝၼ်းၵေႃႈ ၵဝ်တိုၼ်းလႆႈဢႃႈ။ ၼမ်ၼမ်ၵေႃႈ ဢမ်ႇပူၼ်ႉ 7 ဝၼ်း ၵဝ်တိုၼ်းတေလႆႈၼႆႉ။ ႁဵတ်းပႆႁဵတ်းမႃး ပဵၼ် 40 ပၢႆပုၼ်ႉ တေလႆႈ 40 ပီပၢႆပုၼ်ႉ။ ဢၼ်ၼႆႉႁွင်ႉဝႃႈ ပီၼႃႈ 1 ပီႁႃႉ 10 ပီႁႃႉ 20 ပီႁႃႉ 30 40 ဢမ်ႇႁူႉၼႃႇ။ ပေႃးမႃႇၼယႂ်ႇၵေႃႈ မၼ်းၼၢၼ်းလႆႈၼၼ်ႉၼႃႇ။ မႃႇၼယႂ်ႇၼႆႉ လီၵူဝ်လိူဝ်သေပိူၼ်ႈသဵင်ႈသဵင်ႈဝႃႈ။ မႃႇၼယႂ်ႇၼႃႇ မၼ်းမေႃပိုတ်ႇၵႂၢင်ႈၼၼ်ႉၼႃႇ မေႃပိုတ်ႇထွမ်ႇပိူၼ်ႈၼၼ်ႉၼႃႇ၊ ၶႂ်ႈႁႂ်ႈပိူၼ်ႈထွမ်ႇမၼ်းၵူၺ်း မၼ်းဢမ်ႇၶႂ်ႈထွမ်ႇပိူၼ်ႈၼၼ်ႉၼႃႇ။ မၼ်းၵေႃႈဝႃႈမၼ်းၸႂ်ႈတိၵ်းတိၵ်းၼၼ်ႉၼႃႇ။ တႄႇပေႃးပဵၼ်ၽြႃးပုတ်ႉထၸဝ်ႈတႄႉ ၸႂ်ႈၵႃႈ၊ ပုတ်ႉထၸဝ်ႈတႄႉ မၼ်းလူဝ်ႇပႆထွမ်ႇၽႂ်ယဝ်ႉဢႃႈ။ ၵူၺ်းၵႃႈ ႁဝ်းယင်းပဵၼ်ၵူၼ်းထမ်ႇမတႃႇယူႇ မီးပၢႆးႁူႉပၢႆးမေႃၵႃႈႁိုဝ်ၵေႃႈယဝ်ႉ ပေႃးႁဝ်းယင်းပႆႇပဵၼ်ဢရိယပုၵ်ႉၵလတူဝ်ၼၼ်ႉ မႃႇၼၼႆႉ လီၵူဝ်လိူဝ်ပိူၼ်ႈဝႃႈ။ မၼ်းသုင်ပူၼ်ႉၼၼ်ႉၼႃႇ။ ပေႃးမၼ်းသုင်ပူၼ်ႉၵေႃႈ မၼ်းယၢပ်ႇပူၼ်ႉၼၼ်ႉၼႃႇ။ ဢီႈသင်ၵေႃႈ ႁူႉပႆႇမူတ်း၊ ဢီႈသင်ၵေႃႈ လူဝ်ႇဢဝ်၊ ဢၼ်ၼႆႉၵေႃႈ လူဝ်ႇဢဝ်၊ ႁဵတ်းၸိူင်ႉၼႆ ထုၵ်ႇယဝ်ႉ၊ ႁဵတ်းၸိူင်ႉၼႆ မၢၼ်ႇယဝ်ႉၼႆၵေႃႈ ဢဝ်တၢင်းႁူႉတၢင်းႁၼ်ၸဝ်ႈၵဝ်ႇ လႆႈႁၢမ်ႈလႆႈႁဵၼ်းမႃးၼၼ်ႉၼႃႇ ဢဝ်မႃးၸႂ်ႉတိၵ်းတိၵ်းၼႃႇ။ ၸႂ်ႉလႆႈပဵၼ်ဢၼ် မၢင်ဢၼ်ၵေႃႈ ၸႂ်ႉဢမ်ႇလႆႈ။ ဢၼ်လၢႆးၸၢင်ႈတိုဝ်းၵမ်ၼႆႉ လၢႆးႁဵၼ်းဢဝ်ၼႆႉ မၼ်းမိူၼ်ၵၼ်။ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇ ၼႆႉ ပေႃးဢမ်ႇၸႂ်ႈၵေႃႈ ၸၢတ်ႈၼႃႈဝႃႈ ၼိုင်ႈၸၢတ်ႈ တေႃႇထိုင်သၢမ်ၸၢတ်ႈ ႁႃႈၸဵတ်းၸၢတ်ႈလႃႈ တႄႉၵေႃႈ ဢမ်ႇႁူႉၼႃႇ။ ပေႃးႁဝ်းယုမ်ႇယမ်ဝႃႈ ၸဵပ်းၼႆႉပဵၼ်ဢၼတ်ႉတ ယုမ်ႇယမ်ဝႃႈ တုၵ်ႉၶၼႆႉပဵၼ်ဢၼတ်ႉတ ၵေႃႈယုမ်ႇဝႃႈမၼ်း ပေႃးႁဵတ်းတႄႉတႄႉၵေႃႈ ပေႃးႁဵတ်းတႄႉတႄႉတႄႉ မၼ်းပူၼ်ႉၼႂ်းမွၵ်ႈပီၼိုင်ႈၵႃႈ။ ပေႃးႁဵတ်းမၼ်ႈမၼ်ႈ ႁဵတ်းၵူႈဝၼ်းဝၼ်းတႄႉ ထိုင်တီႈထေႃးပိၵ်ႉဝႃႈ ဝၼ်းၼႂ်းသၢမ်ပွၵ်ႈသီႇပွၵ်ႈ။ ပေႃးၶႂ်ႈမၼ်းဝႆးၼႆၵေႃႈ 1 လိူၼ်ၵေႃႈလႆႈယူႇ။ ၵေႃႈၸၢမ်းတူၺ်းၼၼ်ႉၼႃႇ ႁဵတ်းမၼ်ႈမၼ်ႈသိုဝ်ႈၼႆႉ ၸဝ်ႈပေႃႈဝုၼ်းထီး ၶဵၼ်ဝႆႉတီႈၼႂ်းတၢင်းလိူၼ်းၶဝ်ႈသူႇၽြႃးၼိပ်ႉပၢၼ်ႇ သဝပ်ႉယေႃႇ ပဵၼ်ၽႃႇသႃႇထႆးၼၼ်ႉ။ ပေႃးၶႂ်ႈလႆႈၼိပ်ႉပၢၼ်ႇၼၼ်ႉဝႃႈၼၼ်ႉ 7 ဝၼ်းဝႃႈ 7 ဝၼ်းၼႆႉ ဝၼ်းၼႂ်းသီႇပွၵ်ႈ ပွၵ်ႈၼႂ်း 2 ၸူဝ်ႈမူင်းၼႆႉ ႁဵတ်းမၼ်ႈမၼ်ႈဝႃႈ ဢေႇ ပိၵ်ႉၽိုၼ်ႉဝိၼ်ႇၼိုင်ႈ။ ၶႃႈဝႃႈဢမ်ႇလႆႈၼႆႉ 2 ပၢတ်ႇဝႃႈ တူဝ်ႈပႆထႅင်ႈ 2 ပၢတ်ႇ။ ဝၼ်းၼႂ်းၼႆႉ 10 ၸူဝ်ႈမူင်းဝႃႈ ၶႃႈဝႃႈဢမ်ႇလႆႈၼႆႉ 3 ပၢတ်ႇဝႃႈ ဝၼ်းၼႂ်း 12 ၸူဝ်ႈမူင်းဝႃႈ မၼ်းတိုၼ်းလႆႈဝႃႈ။ ပေႃးဢမ်ႇလႆႈၵေႃႈ ယႃႇပေႁဵတ်းဢဝ်ဝႃႈ လပ်ႉလွင်းဝႃႈ တိုၼ်းလႆႈဝႃႈ။ မၼ်းၸဝ်ႈၶဵၼ်ဝႆႉၼႂ်းပပ်ႉလိၵ်ႈ တၢင်းလိူၼ်းၶဝ်ႈသူႇၽြႃးၼိပ်ႉပၢၼ်ႇ သဝပ်ႉၽႃႇသႃႇထႆးၼၼ်ႉ မီးဝႆႉတီႈၼၼ်ႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းလႆႈမႃး ၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်း တီႈၼႆႈၼႆၵေႃႈ ဝႃႈၵူႈၵေႃႉၵူႈၵူၼ်းၼႆၵေႃႈ တင်ႈၸႂ်တင်ႈၶေႃး ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ဢၼ်တူဝ်ၸဝ်ႈၵဝ်ႇလႆႈမႃးၸၢင်ႈပတိပတ်ႉၼႆၵေႃႈ ပွင်ႇဝႃႈ ၵၢမ်ႇႁဝ်းၼႆႉ လီလိူဝ်ပိူၼ်ႈဢႃႈ။ ၽီပိူၼ်ႈယင်းၶွႆၼေႃႈ ၸဵၼ်ႇၸႃႇတူၺ်းလူး တေႇဝပုတ်ႉတေႇဝလႃႇ ပိူၼ်ႈယင်းၶွႆႁဝ်းဢႃႈၼႆႉ ပိူၼ်ႈၵေႃႈသမ်ႉၶႂ်ႈမႃးၵိူတ်ႇပဵၼ်ၵူၼ်းဝႃႈ။ ဢၼ်ႁဝ်းသမ်ႉသူးတွင်း ၶႂ်ႈၵိူတ်ႇပဵၼ်ၵူၼ်းလီ ၵိူတ်ႇမႃးၸၢတ်ႈၼႆႉၵေႃႈ ႁႂ်ႈပဵၼ်သထေး သၵူၺ်ႇ သၵူၺ်ႇသထေးၼေႃႈ ပဵၼ်ပေႃႈလဵင်ႉမႄႈလဵင်ႉ ႁႂ်ႈလႆႈပႆပဵၼ်တေႇဝပုတ်ႉတေႇဝလႃႇၼႆဝႃႈ။ ဢၼ်ပဵၼ်တေႇဝပုတ်ႉတေႇဝလႃႇၼႆႉ ပိူၼ်ႈသမ်ႉၶႂ်ႈမႃးၵိူတ်ႇပဵၼ်ၵူၼ်းဝႃႈ တူၺ်းလူး မၼ်းပိူင်ႇၵၼ်ၼၼ်ႉၼႃႇ။ ပေႃးၸိူင်ႉၼၼ် ႁဝ်းၵိူတ်ႇပဵၼ်ၵူၼ်းယဝ်ႉၵေႃႈ ႁဝ်းလူဝ်ႇႁဵတ်းဢၼ်မၼ်းမျၢတ်ႈလိူဝ်ပိူၼ်ႈ ဢၼ်လီလိူဝ်ပိူၼ်ႈ ဢၼ်ထွတ်ႇဢၼ်မျၢတ်ႈလိူဝ်ပိူၼ်ႈၼၼ်ႉ ပဵၼ်ဝိပသ်သၼႃႇ။ ႁၼ်ဢၼ်တႄႉတီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ် ယဝ်ႉၵေႃႈဢဝ်ဢွၵ်ႇ။ ပေႃးဝႃႈဝိပသ်သၼႃႇၼၼ်ႉၼႆၵေႃႈ ႁႂ်ႈႁဝ်းပေႃးႁတ်းၸုၼ်ႉတူဝ် ဝၢင်းတူဝ် ႁတ်းၸုၼ်ႉၸႂ် ဝၢင်းၸႂ် ႁတ်းၸုၼ်ႉၸဵပ်း ဝၢင်းၸဵပ်း ႁႂ်ႈဝၢင်းၶၼ်ႇထႃႇတင်းႁႃႈႁဝ်းလႆႈ။ ဢၼ်ၼႆႉၵေႃႈ ႁဝ်းၽိၸႃႇရၼႃႇယၢဝ်းယၢဝ်း ယဝ်ႉၵေႃႈႁိုင်ႁိုင် ဢၼ်ၽိၸႃႇရၼႃႇလႄႈ ဢၼ်ႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ပႆ။ ၽိၸႃႇရၼႃႇထိုင်ၸဵပ်းၼၼ်ႉပေႃးသုတ်း၊ ၽိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။